ဢၼ်မိူဝ်ႈၼႆႉ ပီသႃႇသၼႃႇပီမိူင်း ႁိူင်းၸိုၼ်ႈၶိုၼ်ႈလႆႈမႃး 2540 ဝႃႇ၊ ၵေႃးၸႃႇသၵရဵတ်ႈ ဢၢၼ်ႇၶပ်ႉၼပ်ႉလႆႈမႃး 1358၊ ပီတႆးႁဝ်း 2090 ပီ၊ မႅၼ်ႈမိူဝ်ႈဝၼ်းလိူၼ် 9 မႂ်ႇၸိုၼ်ႈ ၶိုၼ်ႈလႆႈ 12 ဝၼ်း ၺႃးၽွင်းယၢမ်းမွင်း 2 မွင်း အခႃႇသမယ ယၢမ်းမိူဝ်ႈလဵဝ် ၼႂ်းဝတ်ႉထမ်ႇမႃႇရုံလူင် မူႇၸေႊ ႁူမ်ႈယဵၼ်သႃႇသၼႃႇ တီႈယေႃးၵီႇၶဝ် ၵျၢင်ႉၵမ် ၶတ်းၸႂ်ဢႃးထုတ်ႉ ၵမ်ႇမထၢၼ်းတြႃး မႁႃႇသတိပထၢၼ်ႇတြႃးၼႆႉ တၵႃႇၶဝ်လႄႈသင် ယေႃးၵီႇၶိင်းၼၢႆးယိင်းၸၢႆးၶဝ်လႄႈသင် ယေႃးၵီႇရႁၢၼ်းၶဝ်ၸဝ်ႈလႄႈသင် ၼီႇဝႃႈပႃးၽွမ်ႉလႆႈၸႂ်ၵၼ် ႁႂ်ႈပဵၼ်ပၢင်ပွႆးထမ်ႇမသပၢင်ၼႆႉ မိူဝ်ႈၼႆႉ တေလႆႈဢဝ်တြႃးလၢၵ်ႈသွင် တြႃးထူးလၢၵ်ႈတႄႉၵေႃႈ ဢမ်ႇပေႃးမီးၸိူင်ႉႁိုဝ်ၵေႃႈ ၸဝ်ႈသူႇရိယၼမ်ႉၶမ်းၶဝ်လႄႈသင် ၸဝ်ႈသေႃးၶဝ်လႄႈသင် ႁေႃးၵႂႃႇ သင်ႇသွၼ်ယေႃးၵီႇၶဝ်ၵႂႃႇ မီးတင်းၼမ်ယဝ်ႉၼႆႉ ၸဝ်ႈၸွမ်းၶုၵ်းၸႂ်လႆႈမႃး တေႁေႃးပၼ်ထမ်ႇမသင်ႇဝေႇၵတြႃးၼႆယဝ်ႉၵႂႃႇ မိူဝ်ႈၼႆႉ ထမ်ႇမသင်ႇဝေႇၵတြႃး သုမ်ႇပႆႇႁေႃးတြႃးၼၼ်ႉ ယေႃးၵီႇၶဝ်ႁဝ်း ဢိတ်ႇႁဝ်း ထမ်ႇမတေႇသၵ ၸဝ်ႈပုၵ်ႉၵူဝ်ႇႁေႃးတြႃး ႁဝ်းဢွၼ်ၵၼ် ဝႆႈသႃယုၵ်ႉယွင်ႈ ၵုင်ႇတေႃႇၽြႃးပဵၼ်ၸဝ်ႈ လွၼ်ႉၵုင်ႇတေႃႇၽြႃးပဵၼ်ၸဝ်ႈၼႆႉ ႁဝ်း ၼမေႃးသီႇၶျၢၵ်ႈ ၵုသူဝ်ႇမၢၵ်ႈမီးၼမ်၊ ၼမေႃးသီႇၶျၢၵ်ႈ ၵုသူဝ်ႇမၢၵ်ႈမီးၼမ်။ ၼမေႃးမီးသီႇၶျၢၵ်ႈဝႃႈ ၼမေႃးသီႇၶျၢၵ်ႈပဵၼ်ဢၼ်လႂ်ဝႃႈၼႆ ဝႃႈၸွမ်းႁဝ်းထႅင်ႈ ၼမေႃးသီႇၶျၢၵ်ႈၼႆႉ။ ၼမေႃးတသ်ႉသ ၽၵဝတေႃး ၶျၢၵ်ႈၼိုင်ႈ၊ ၼမေႃးတသ်ႉသ ဢရႁတေႃး ၶျၢၵ်ႈၼိုင်ႈ၊ ၼမေႃးတသ်ႉသ သမ်ႇမႃႇသမ်ႇပုတ်ႉထသ်ႉသ ၶျၢၵ်ႈၼိုင်ႈ၊ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၶျၢၵ်ႈၼိုင်ႈ။ မီးလၢႆၶျၢၵ်ႈ မီးသီႇၶျၢၵ်ႈ။ ပုတ်ႉထၽႃႇသႃႇ သူႇတေႃႇၵွင်း ၵူၼ်းလီၶဝ်တင်းသဵင်ႈ တေဢႃးထုတ်ႉတြႃးလႄႈသင် ၸွၼ်ႈႁူႉယႂ်ႇႁၼ်ၼမ် လူင်းၼႂ်းတြႃးၵျၢမ်းၵၢၼ်ႇ တေပိဝ်ႉလိၵ်ႈပိဝ်ႉလၢႆးလႄႈသင် တေႁဵတ်းၵၢၼ်တၢင်းလီၵုသူဝ်ႇ ၶၢမ်ႇသိၼ်ၽၢင်းထမ်းလႄႈသင်ၼႆႉ တေၼမေႃးတသ်ႉသၵေႃႈၵူၺ်းယဝ်ႉၼႆႉ။ ၼမေႃးတသ်ႉသၼႆႉ ပဵၼ်ဢၶျုၵ်ႈၵုင်ႇၽြႃးပဵၼ်ၸဝ်ႈၵဝ်ႈပိူင်ၼၼ်ႉယဝ်ႉၼႆႉ။ ၼမေႃးၼႆႉ ဢမ်ႇပႅတ်ႈလႆႈ တေႃႇတေၶဝ်ႈဢႃးထုတ်ႉတြႃး ဢမ်ႇပႅတ်ႈလႆႈ ၼမေႃးတသ်ႉသ။ ၵွပ်ႈပိူဝ်ႈၼႆ ၼမေႃးတသ်ႉသၼႆႉ ပဵၼ်လွၼ်ႉၵုင်ႇ ဢၶျုၵ်ႈတြႃးၵုင်ႇၽြႃးပဵၼ်ၸဝ်ႈ ၵဝ်ႈပိူင်ၼၼ်ႉယဝ်ႉၼႆဝႃႈ။ ၼမေႃးတသ်ႉသ ၽၵဝတေႃးၼႆႉ ဝႆႈၽြႃးပဵၼ်ၸဝ်ႈ ၽုင်းယႂ်ႇၼႃႇ ၽၵဝႃႇၵုင်ႇၼၼ်ႉ။ ၼမေႃးတသ်ႉသ ဢရႁတေႃးၼႆႉ ဝႆႈၽြႃးပဵၼ်ၸဝ်ႈ ဢရႁမ်ႇၵုင်ႇၼၼ်ႉ။ ၼမေႃးတသ်ႉသ သမ်ႇမႃႇသမ်ႇပုတ်ႉထသ်ႉသၼႆႉ ဝႆႈၽြႃးပဵၼ်ၸဝ်ႈ မီးသြႃႇတူဝ်ၸဝ်ႈၵွႆး ႁူႉႁၼ်ႁဝ်းတြႃးတင်းသဵင်ႈၼၼ်ႉၼႆႉ ၼႆႉပဵၼ်လွၼ်ႉမၼ်း။ ၵွပ်ႈပိူဝ်ႈၼႆလႄႈ ၵႂၢမ်းၽႄတႆးႁဝ်း ဢွၼ်ၵၼ်ဝႃႈၸွမ်း ဝႃႈၸွမ်းၵူႈၵေႃႉၵူႈၸဝ်ႈ။ ၼမေႃးတသ်ႉသ ၽၵဝတေႃး ၶႃႈပေႇႁဝ်း ဝႆႈၽြႃးပဵၼ်ၸဝ်ႈ ၽုင်းယႂ်ႇၼႃႇ ၽၵဝႃႇၵုင်ႇ တဵမ်ထူၼ်ႈၼၼ်ႉတီႈၶႃႈဢေႃႈ။ ၼမေႃးတသ်ႉသ ဢရႁတေႃး ၶႃႈပေႇႁဝ်း ဝႆႈၽြႃးပဵၼ်ၸဝ်ႈ ၸဝ်ႈဢၼ် ၵိလေႇသႃႇ ယွတ်ႈသဵင်ႈတၢင်းၵႆ ႁပ်ႉၶၢမ်ႇထိူၵ်ႈ တၢင်းလူႇၽီသၢင် သတ်းၵူၼ်း ဢရႁမ်ႇၵုင်ႇ တဵမ်ထူၼ်ႈလီငၢမ်း တီႈၶႃႈဢေႃႈ။ ၼမေႃးတသ်ႉသ သမ်ႇမႃႇသမ်ႇပုတ်ႉထသ်ႉသ ၶႃႈပေႇႁဝ်း ဝႆႈၽြႃးပဵၼ်ၸဝ်ႈ ၸဝ်ႈဢၼ် ဢမ်ႇမီးသြႃႇ တူဝ်ၸဝ်ႈၵွႆး ႁူႉႁၼ်ဢဝ် တြႃးတင်းသဵင်ႈ သမ်ႇမႃႇသမ်ႇပုတ်ႉထၵုင်ႇ တဵမ်ထူၼ်ႈလီငၢမ်း တီႈၶႃႈဢေႃႈ။ မိူဝ်ႈၼႆႉ တေႁေႃးတြႃးသင်ၼႆ တေႁေႃးထမ်ႇမသင်ႇဝေႇၵတြႃးၵူၺ်းယဝ်ႉ။ သင်ႇဝေႇၵၼႆႉ ပွင်ႇဝႃႈ တူၵ်းၸႂ်။ တူၵ်းၸႂ်ၼႆ ၺႃးၽေး ၺႃးလီၵူဝ်လီႁႄ ဢၼ်လၢၵ်ႇလၢႆးလၢႆးႁႄ တူၵ်းၸႂ်ၼၼ်ႉၸႂ်ႈ။ ၺႃးၽေး ၺႃးဢၼ်ႇတရႄႇ ၺႃးယၢၼ်ႇသူႇသေလႄႈ တူၵ်းၸႂ်လႆႈတိုၼ်ႇမႃး ၵူဝ်ႁႄမႃး လၢၵ်ႇလၢၵ်ႇလၢႆးလၢႆးမႃး ၼႂ်းၸႂ်ၼၼ်ႉတႄႉ ၼႆႉပဵၼ်တေႃးသ။ ဢၼ်ထမ်ႇမသင်ႇဝေႇၵ တူၵ်းၸႂ်ၼၼ်ႉတႄႉ မၼ်းၸႂ်ႈၸိူင်ႉၼၼ်။ တူၵ်းၸႂ်ၼႆႉ တြႃးတူၵ်းမႃးၼႂ်းၸႂ် သူႇတေႃႇၵွင်းၵူၼ်းလီၶဝ်ၼၼ်ႉ တူၵ်းမႃး။ ႁဵတ်းႁိုဝ်တူၵ်းမႃးၼႆ တီႈယၢမ်းတႅမ်ႇသုတ်းထႅင်ႈမၼ်း လွင်ႈၽေးထဝ်ႈၽေးပဵၼ် ၽေးတၢႆၸႃႉၵႂႃႇ သင်ႇၶႃႇရထမ်ႇမ သၽေႃးတြႃး ပဵၼ်လူႉၸိူဝ်းၼႆႉ ဢိမ်ႇမၼ်း မိူဝ်ႇမၼ်း ၸၢၼ်ႈမၼ်း ပဵၼ်ၶိူဝ်းၶိူဝ်းယႂ်ႇယႂ်ႇ ၵိူတ်ႇထဝ်ႈပဵၼ်တၢႆ ၶိူဝ်းၶိူဝ်းယႂ်ႇယႂ်ႇၼႆႉ ပေႃးဢမ်ႇယွမ်းဝၢႆးလႆႈ ဢိမ်ႇမၼ်း ၸၢၼ်ႈမၼ်း ၸႂ်ပႃးၺၢၼ်ႇသေလႄႈ တူၵ်းၸႂ်ၼၼ်ႉ ႁွင်ႉဝႃႈ ထမ်ႇမသင်ႇဝေႇၵဝႃႈ။ တႃႇတေၽၢၵ်ႇတွၼ်ႈယေႃးၵီႇၶဝ် ထမ်ႇမသင်ႇဝေႇၵတြႃး မီးပႅတ်ႇဢၼ်ၼႆႉ မီးၼႃႇ မီးပႅတ်ႇၶေႃႈ။ ၸႂ်ႈတႄႉ ပေႃးဢမ်ႇမီးထမ်ႇမသင်ႇဝေႇၵတြႃးၵေႃႈ ဢမ်ႇလႆႈမႃးပဵၼ်ယေႃးၵီႇ။ ဢၼ်လႆႈမႃးပဵၼ်ယေႃးၵီႇ ႁႂ်ႈၶတ်းၸႂ်ဢႃးထုၵ်ႇတြႃးၼႆႉ ငဝ်ႈၶၢမ်ႇဢလၢင်းမၼ်းတႄႉ ပဵၼ်သင်ၼႆ ပဵၼ်ၵွပ်ႈသင်ႇဝေႇၵတြႃးၼၼ်ႉယဝ်ႉ။ ဢၼ်လႆႈမႃးဢႃးထုၵ်ႇတြႃးၼႆႉ ၵွပ်ႈသင်ၼႆ ၵွပ်ႈပိူဝ်ႈဝႃႈ သင်ႇဝေႇၵတြႃး။ ၵွပ်ႈသင် တၵ်ႉယေႃးၵီႇၶဝ် သင်ႇဝေႇၵတြႃး သင်ႇဝေႇၵတြႃးၼႆႉ ႁၼ်ထိုင်ႁင်းၽေး ၵူဝ်ပဵၼ် ၵူဝ်တႄႇၶိူဝ်းၶိူဝ်းယႂ်ႇယႂ်ႇ ၵူဝ်ထဝ်ႈၶိူဝ်းၶိူဝ်းယႂ်ႇယႂ်ႇ ၵူဝ်တၢႆၶိူဝ်းၶိူဝ်းယႂ်ႇယႂ်ႇ ၵူဝ်လႆႈႁပ်ႉၶၼ်ႇထႃႇၶိူဝ်းၶိူဝ်းယႂ်ႇယႂ်ႇ ဢမ်ႇသုတ်းဢမ်ႇယမ်ႉဝၢႆးလႆႈၼၼ်ႉလႄႈ ၵူဝ်မၼ်းၸိူဝ်းၼႆႉ ၸၢၼ်ႈမၼ်းၼႃႇ။ တင်းၵူဝ်ၸိူင်ႉၼႆၼႆလႄႈ တင်းႁဝ်းၺႃးၽေး ၺႃးဢၼ်ႇတရႄႇ လီၵူဝ်ႁႄ လီႁႄ လၢၵ်ႇလၢၵ်ႇလၢႆးလၢႆးၼၼ်ႉ ၵူဝ်မိူၼ်ၵၼ်။ ဢၼ်ၵူဝ်ၼၼ်ႉတႄႉ ပဵၼ်တေႃးသ ၵူဝ်ၺႃးၽေး ၵူဝ်ၺႃးဢၼ်ႇတရႄႇ ၸိူဝ်းၼၼ်ႉတႄႉ ပဵၼ်တေႃးသ။ ဢၼ်ၵူဝ်ၼႆႉၸိုင် ဢမ်ႇၸႂ်ႈတေႃးသ ပဵၼ်ထမ်ႇမသင်ႇဝေႇၵ။ ၺၢၼ်ႇဢွၼ်ႁူဝ် ၺၢၼ်ႇၼမ်းၼႃႈ ၸႂ်ၽႃပႃးၺၢၼ်ႇသေလႄႈ ႁူႉႁၼ်ၸၢၼ်ႈ ဢိမ်ႇၸၢၼ်ႈၼိူဝ်သင်ႇၶႃႇရသၽေႃးတြႃး ပဵၼ်လူႉၼႆႉ ၼႆႉပွင်ႇဝႃႈ ထမ်ႇမသင်ႇဝေႇၵ။ ဢယေးယႂ်ႇတႄႉတႄႉ။ ၸိူင်ႉႁဝ်းၼႆႉ ယႃႇပေဝႃႈ၊ ၸိူင်ႉယေႃးၵီႇၶဝ်ၵေႃႈ ယႃႇပေဝႃႈလူးၵွၼ်ႇ။ ဢမ်ႇလိူဝ်သေ သိတ်ႉထတ်ႉထၵုမႃႇရ မင်းသႃး ၽြႃးလွင်းႁဝ်း ၸၢမ်ႇႁၢင်ႈၸၢမ်ႇႁေႃ သုၽသုရႃႇမ တေႃႇပေႃးထိုင် ဢသၢၵ်ႈၸဝ်ႈ 29 ပီ ၸင်ႇၵွႆႈၸုၼ်ႉသေ သုၽသုရႃႇမ ႁေႃလူင်သၢမ်သွင်ႇ ၸိူင်ႉၼင်ႇ ယသေႃးတရႃႇၸၵႂႃႇ သေလႄႈ ဢွၵ်ႇပၢႆႈၶဝ်ႈထိူၼ်ႇၵႂႃႇၼၼ်ႉ ႁဵတ်းသင် သိတ်ႉထတ်ႉထၵုမႃႇရ ၽြႃးလွင်းႁဝ်း ၶဝ်ႈထိူၼ်ႇ ၵျၢင်ႉၵမ်တြႃးၼႆႉ ယွၼ်ႉပိူဝ်ႈႁၼ် ယွၼ်ႉပိူဝ်ႈလႆႈသင်ႇဝေႇၵတြႃး ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ၼမိၵ်ႈလေးပႃးၼႆႉ ပႃႇရမီႇပေႃးၸေႇတၼ်ႇၼၼ်ႉယဝ်ႉ ဢမ်ႇလိူဝ်သေၸဝ်ႈသိတ်ႉထတ်ႉဢႃႉ။ ၶုၼ်ၽီၶဝ်လႆႈမႃး ၽၢၼ်ႇသၢင်းၼႄ ပျႃးၼႄ ၼမိၵ်ႈလေးပႃး ၸဝ်ႈၸင်ႇလႆႈဢွၵ်ႇထိူၼ်ႇ။ ၸိူင်ႉႁဝ်းႁႃးၼႆႉ ႁႃတီႈလၢၼ်ႉမီးယဝ်ႉ ယေႃးၵီႇၶဝ် လွင်ႈထဝ်ႈ လွင်ႈပဵၼ် လွင်ႈတၢႆ ၽေးလူင်ၸိူဝ်းၼႆႉ ပေႃးႁဝ်းဢမ်ႇဝူၼ်ႉၶႆႈမၼ်း ပေႃးၼႆၸိုင် ၵၢၼ်ၽႃႇဝၼႃႇၵမ်ႇမထၢၼ်း သမထ ဝိပသ်သၼႃႇ မႁႃႇသတိၵမ်ႇမထၢၼ်းတြႃး ဢၼ်ယေႃးၵီႇၶဝ်ၶတ်းၸႂ်တၢၼ်ႇလဵဝ်ၼႆႉ ယႃႇပေႁဵတ်းဝႃႈလူးၵွၼ်ႇ။ ဢၼ်ၶတ်းၸႂ်တြႃး ယၢမ်းၽွင်း ၼႂ်းၵျွင်း ႁူမ်ႈယဵၼ်ၼႆႉ ယႃႇပေႁဵတ်းဝႃႈလူးၵွၼ်ႇ။ တေႃႇၵႃႇတႃႇၼၵူၺ်းၵေႃႈ ဢမ်ႇပဵၼ်လႆႈ၊ သီႇလၵူၺ်းၵေႃႈ ဢမ်ႇပဵၼ်လႆႈ၊ ၵၢၼ်တၢင်းလီၵုသူဝ်ႇ ယိင်ႈၶႅၼ်းၵႆဢႃႈ။ ပေႃးထမ်ႇမသင်ႇဝေႇၵတြႃး ဢမ်ႇမီးၼႂ်းႁၢင်ႈၼႂ်းတူဝ်မၼ်းယဝ်ႉ ၵူၼ်းၵေႃႉၼႆႉၼႆႉ ဢမ်ႇတူၵ်းၸႂ်ယဝ်ႉ၊ ဢမ်ႇတူၵ်းၸႂ်ၼိူဝ်တူဝ်ၼိူဝ်ၸႂ် ၼိူဝ်ၶၼ်ႇထႃႇၼႆႉ ၼိူဝ်ၽေးသမ်ႇသရႃႇ ဢမ်ႇႁၼ်ယဝ်ႉ၊ ဢပျတ်ႈၶၼ်ႇထႃႇၵေႃႈ ဢမ်ႇႁၼ်၊ ဢပျတ်ႈသမ်ႇသရႃႇၵေႃႈ ဢမ်ႇႁၼ်ယဝ်ႉ။ ပေႃးဝႃႈ ဢပျတ်ႈသမ်ႇသရႃႇ ဢပျတ်ႈၶၼ်ႇထႃႇ ဢမ်ႇႁၼ် ပေႃးၼႆၸိုင် လွင်ႈမိူဝ်ႇမၢင် ၸၢၼ်ၸၢင်ႈမၼ်း ဢၼ်ဝႃႈလႄႈ ထမ်ႇမသင်ႇဝေႇၵ ဢမ်ႇလႆႈ။ ပေႃးဝႃႈ ထမ်ႇမသင်ႇဝေႇၵ ဢမ်ႇလႆႈ ပေႃးၼႆၸိုင် ၵၢၼ်တၢင်းလီၵုသူဝ်ႇ ဢမ်ႇၶႂ်ႈႁဵတ်းယဝ်ႉ။ တႃႇၼ သီႇလ ၽႃႇဝၼႃႇ ၸၵႂႃႇ ၵၢၼ်တၢင်းလီၵုသူဝ်ႇ ဢမ်ႇၶႂ်ႈၶတ်းၸႂ်ယဝ်ႉ။ ပေႃးဢမ်ႇၶႂ်ႈၶတ်း ၵၢၼ်တၢင်းလီၵုသူဝ်ႇၼႆ ၼိပ်ႉပၢၼ်ႇၼႆႉ ၵႆႁဝ်းၵႂႃႇတိၵ်းတိၵ်းယဝ်ႉၼႆ တေဢဝ်တုၵ်ႉၶတိၵ်းတိၵ်း သိုပ်ႇတုၵ်ႉၶတိၵ်း ၵွပ်ႈပိူဝ်ႈၼၼ်လႄႈ ထမ်ႇမသင်ႇဝေႇၵတြႃး ဢလၢင်းၶၢမ်ႇၼႆႉ ဝႃႈၸွမ်းႁဝ်း တေၶျႃႉပၼ် မီးပႅတ်ႇဢၼ် ဢွၼ်ၵၼ်ဝႃႈၸွမ်း။ တိုၵ်ႉလဵၵ်ႉယူႇဝႃႈ ၼုမ်ႇၼႃႇၵေႃႈလၢႆး လိူၼ်းဝၢႆး သမ်ႉတေထဝ်ႈယူႇယဝ်ႉ။ တိုၵ်ႉလဵၵ်ႉယူႇဝႃႈ ၼုမ်ႇၼႃႇၵေႃႈလၢႆ လိူၼ်းဝၢႆး သမ်ႉတေထဝ်ႈယူႇယဝ်ႉ။ ဢၼ်လဵၵ်ႉဢၼ်ၼုမ်ႇၼႆႉ လဵၵ်ႉၼႆႉ တၵႃႇၶဝ်ပွင်ႇယူႇ လဵၵ်ႉၼႆႉ ဢႅၼ်ၼႆႁႃႉ တၢင်းၼႆႉဝႃႈ လဵၵ်ႉၼႆႉပွင်ႇၼေႃႈ။ ဢႅၼ် တိုၵ်ႉလဵၵ်ႉတိုၵ်ႉဢႅၼ် ၶႂ်ႈဢႅၼ်တၢၼ်ႇႁိုဝ်ဢႅၼ် ၶႂ်ႈလဵၵ်ႉတၢၼ်ႇႁိုဝ်လဵၵ်ႉ။ ဢၼ်လဵၵ်ႉလဵၵ်ႉၼႆႉ ယဝ်ႉတီႈထဝ်ႈ၊ ဢၼ်ၼုမ်ႇၼုမ်ႇၼႆႉ ယဝ်ႉတီႈထဝ်ႈ၊ ဢၼ်ၼုမ်ႇၼုမ်ႇၼႆႉ ယဝ်ႉတီႈလႂ်၊ ယဝ်ႉတီႈထဝ်ႈ။ ဢၼ်ၼႆႉ ၶႂ်ႈၼုမ်ႇတၢၼ်ႇႁိုဝ်ၼုမ်ႇ ၶႂ်ႈလဵၵ်ႉတၢၼ်ႇႁိုဝ်လဵၵ်ႉ ပၢၼ်သႅၼ်းဢယွႆႇ ၶူၼ်ႁူဝ်ၶႂ်ႈလမ်တၢၼ်ႇႁိုဝ်လမ် ၼိူဝ်ႉၼင် ၶႂ်ႈႁၢင်ႈလီတၢၼ်ႇႁိုဝ်ႁၢင်ႈလီ ၶႂ်ႈၼုမ်ႇတၢၼ်ႇႁိုဝ်ၼုမ်ႇ ယဝ်ႉတီႈတြႃးဢူဝ်ႇတၢင်းထဝ်ႈၼၼ်ႉယဝ်ႉၼႆ။ တၢင်းထဝ်ႈၼႆႉ ၵဝ်ၵေႃႈဢမ်ႇလွတ်ႈလႆႈ ဝၼ်းၼိုင်ႈၸဝ်ႉၸဝ်ႉတေမႃး တၢင်းထဝ်ႈၼႆႉ တေထိုင်ၵဝ်ၼႃႇ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၼႂ်း ဢၽိၺ်ႇၺသုတ်ႈၼၼ်ႉ။ ပေႃးဝႃႈပဵၼ်သူတေႃႇၵွင်းၵူၼ်းလီယူႇ ၶႂ်ႈပဵၼ်သူတေႃႇၵွင်းၵူၼ်းလီယူႇ တၢင်းထဝ်ႈ ၸရႃႇတၢင်းထဝ်ႈၼႆႉ ယႃႇပေလူင်လိုမ်းမၼ်းဝႃႈ။ ၸရႃႇတမ်ႇမေႃး ဢမိ ၸရႃႇ ၼႃႇတိတေႃးတိ ဢၽိၺ်ႇၼင်ႇ ပိသဝၵ်ႉၶီတပ်ႉပင်။ ၸရႃႇတမ်ႇမေႃး တၢင်းထဝ်ႈၼႆႉဝႃႈ ဢၼႃႇတိတေႃးတိ ၵဝ်ဢမ်ႇပူၼ်ႉလိူဝ်မၼ်းလႆႈ။ ဢိတိ ၸိူင်ႉၼင်ႇၼႆ ဢၽိၺ်ႇၼင်ႇ ၵူႈၸဝ်ႉၼႃႇဝၼ်းၶမ်ႈ ပိသဝၵ်ႉၶီတပ်ႉပင် လီၶူၼ်ႉၶႆႈယဝ်ႉ လီသၢင်ႇၶႅင်ႇယဝ်ႉဢႃႈ။ တီႈၺၢမ်ႇသုတ်းၽႅင်းမၼ်း ယေႃးၵီႇၶဝ် မီးၼႂ်းၵျွင်း ယၢမ်းၽွင်းမီးၼႂ်းၵျွင်း ယၢမ်းၽွင်းဢမ်ႇလႆႈဢႃးထုၵ်ႇတြႃးၼၼ်ႉၵေႃႈ ဢေႃႈ တၢင်းထဝ်ႈၼႆႉ ဝၼ်းၼိုင်ႈၸဝ်ႉၸဝ်ႉ တေထိုင်ၵဝ်မႃးယူႇ ဢမ်ႇၵၢတ်ႈဢမ်ႇၵၢင်းလႆႈ။ ၸူဝ်ႈပႆႇထဝ်ႈၼႆႉၸိုင် ၸိူဝ်းယူႇဢၢႆႈပၢၼ်သႅၼ်း ယင်းတိုၵ်ႉၼုမ်ႇလီယူႇ ႁႅင်းတိုၵ်ႉတဵမ်ထူၼ်ႈယူႇ ႁႅင်းၺၢၼ်ႇၵေႃႈတင်းမီးယူႇ ႁႅင်းသတိတြႃးၵေႃႈတိုၵ်ႉတွင်းၵိုမ်းၼႆ ၵဝ်တေၶတ်းၸႂ်တြႃးဢေႈၼႆ။ ၸူဝ်ႈပႆႇထဝ်ႈၼႆႉ ႁႂ်ႈဢဝ်ၼႂ်းၼမ်ႉမျၢတ်ႈမၼ်းဝႃႈ။ ၸူဝ်ႈႁဝ်းတၢင်းထဝ်ႈပႆႇမႃးထိုင်တူဝ်ႁဝ်းၼႆႉ ႁႂ်ႈမေႃဢဝ်ၼမ်ႉမျၢတ်ႈမၼ်းဝႃႈ။ ဢဝ်ၼမ်ႉမျၢတ်ႈၸိူင်ႉႁိုဝ်ၼႆ ၶတ်းၸႂ်တြႃး။ ဢဝ်ၼမ်ႉမျၢတ်ႈၼႆႉ ၶတ်းၸႂ်တြႃး။ ဢဝ်ၼမ်ႉမျၢတ်ႈၼႆႉ ႁဵတ်းသင် ၶတ်းၸႂ်တြႃး။ ပေႃးႁဝ်းထဝ်ႈမႃး ထဝ်ႈပူၼ်ႉၼႃႇ ထဝ်ႈၼႃႇဢႃးလႃး ပေႃးထဝ်ႈၼႃႇဢႃးလႃး ပေႃးၼႆၸိုင် ၵႂႃႇၵေႃႈယၢပ်ႇ ပႆၵေႃႈယၢပ်ႇ တိၼ်ၵေႃႈထိူင်း မိုဝ်းၵေႃႈထိူင်း။ ပေႃးထဝ်ႈပူၼ်ႉၼႃႇ ပေႃးၼႆ မၢတ်ႈၵေႃႈဢမ်ႇၸၢင်ႈတူၵ်း ပိတ်ႉၸုပၢၼ်ႇၼေႃႈ၊ မၢတ်ႈၵေႃႈဢမ်ႇၸၢင်ႈတူၵ်း ဝၢင်းပွၵ်ႈထိူင်းၵႂႃႇ ဝၢင်းပွၵ်ႈၶမ်းၽႂ်းၵႂႃႇ။ ႁဝ်းတေၶတ်းၸႂ်ၵေႃႈ ဢမ်ႇပဵင်းပေႃးၼင်ႇၸႂ်ႁဝ်း၊ မၼ်းဢမ်ႇမိူၼ်ၼင်ႇၸႂ်ႁဝ်း၊ မၼ်းယၢပ်ႇ။ ႁႅင်းၵေႃႈ ႁႅင်းတူဝ်ၵေႃႈယွမ်းမႃး၊ ႁႅင်းၸႂ်ၵေႃႈယွမ်းမႃး၊ ႁႅင်းသတိတွင်းၵိုမ်းၼၼ်ႉၵေႃႈ ဢမ်ႇၸၢင်ႈယွမ်းမႃး။ ၸွပ်ႈပိူဝ်ႈၼႆလႄႈ ၸူဝ်ႈတၢင်းထဝ်ႈပႆႇထိုင်ၵဝ်ၼႆၸိုင် ထၢတ်ႈသီႇပႃးၵေႃႈ ယင်းၽဵဝ်ႈၼႂ်းႁၢင်ႈၼႂ်းတူဝ်ၵဝ် ယူႇလီပီးသၢၼ်းယူႇၼႆၸိုင် ဢသၢၵ်ႈပၢၼ်သႅၼ်း ဢယွႆႇတိုၵ်ႉတဵမ်လီယူႇၼႆ ၵဝ်တေၶတ်းၸႂ်တြႃး ဢဝ်ၼမ်ႉမျၢတ်ႈမၼ်းၼႆ။ တႄႉဝႃႈ တိုၵ်ႉလဵၵ်ႉယူႇဝႃႈ ၼုမ်ႇၼႃႇၵေႃႈလၢႆ လိူၼ်းဝၢႆးသမ်ႉတေထဝ်ႈယဝ်ႉၼႆ ပဵၼ်ထမ်ႇမသင်ႇဝေႇၵတြႃးဢၼ်ၼိုင်ႈ။ ယွၼ်ႉပိူဝ်ႈထမ်ႇမသင်ႇဝေႇၵတြႃးၼႆႉလႄႈ ၵဝ်မႃးၶဝ်ႈတြႃးၼႆ ယေႃးၵီႇၶဝ် ဝူၼ်ႉၼႂ်းၸႂ်ၸိူင်ႉၼင်ႇၼႆၼေႃႈ။ ၵွပ်ႈလုၵ်ႈလႄႈ ႁဝ်းမႃးၶဝ်ႈတြႃး ဢမ်ႇၸႂ်ႈ၊ ၵွပ်ႈလုၵ်ႈၸႂ်ႉမႃးၵေႃႈ ဢမ်ႇၸႂ်ႈ၊ လုၵ်ႈၸႂ်ႉမႃးလႄႈ ႁဝ်းၶဝ်ႈ ဢမ်ႇၸႂ်ႈ၊ ၽူဝ်ႁဝ်းၸႂ်ႉမႃးလႄႈ ႁဝ်းၶဝ်ႈ ဢမ်ႇၸႂ်ႈ၊ မေးႁဝ်းၸႂ်ႉမႃးလႄႈ ႁဝ်းၶဝ်ႈ ဢမ်ႇၸႂ်ႈ၊ ပေႃႈမႄႈႁဝ်းၸႂ်ႉမႃးလႄႈ ႁဝ်းၶဝ်ႈ ဢမ်ႇၸႂ်ႈ၊ သြႃႇသမႃး တိုၵ်းသူၼ်းၼႆႉ ႁဝ်းၶဝ်ႈၵေႃႈ ဢမ်ႇၸႂ်ႈ။ တီႈတႄႉမၼ်းတႄႉ ႁဝ်းၵူဝ်တၢင်းထဝ်ႈ ၸင်ႇဝႃႈလႆႈၶဝ်ႈတြႃးၼေႃႈ။ ဝႃႈၸွမ်းၼႃႇ ႁဝ်းၵူဝ်တၢင်းထဝ်ႈ လႆႈၶဝ်ႈတြႃး။ ယေႃးၵီႇၶဝ် ဢမ်ႇၵူဝ်ၼႆ တၢင်းထဝ်ႈၼႆႉ ၵူဝ်ၸွင်ႇႁဝ်းတေလွတ်ႈလႆႈ လွတ်ႈလႆႈသေၵေႃႈ ဝၼ်းၼိုင်ႈ ၸဝ်ႈၸဝ်ႈတေထိုင်မႃး ၸင်ႇဝႃႈ ၸရႃႇတုၵ်ႉၶ ယႂ်ႇယဝ်ႉထဝ်ႈမႃးၵေႃႈ မၼ်းၽွၵ်ႈၶၼ်ၸႂ် ႁူဝ်ၶၢဝ်သႂႃႇၸူဝ်ႈ တႃမူဝ်းႁူၼၵ်း ၵိၼ်ၽၵ်းဢမ်ႇသုၵ်ႉသႂ်ၵေႃႈ ယၢၵ်ႈပိူင်ၼိုင်ႈဝႃႈ။ ပေႃးလႆႈၵိၼ်ၶဝ်ႈၵိၼ်ၽၵ်းမႃး ပေႃးထဝ်ႈမႃး ယၢပ်ႇဝႃႈ တၵႃႇၶဝ်ဝႃႈ ၶဵဝ်ႈၵိၼ်ၽၵ်းဢမ်ႇသုၵ်ႉသႂ်ၵေႃႈ ယၢၵ်ႈပိူင်ၼိုင်ႈ။ ယၢမ်းမိူဝ်ႈၶဵဝ်ႈႁဝ်း တၵ်းယၢၼ်တၵ်းၵၢင် မႆႈလိူဝ်ၸႂ်ၽႆးထဝ်ႈၸရႃႇ ၵိၼ်ဢမ်ႇလႆႈ ၵဵဝ်ႇဢမ်ႇလႆႈ ထၢၼ်ႇပူႇမႆႈၵျႃႇပႃႇ ၶွင်ၼမ်ႉတႃထၢၼ်ႇပေႃးယၢမ်း ၶွင်ၼမ်ႉတႃထၢၼ်ႇပေႃးၸိုမ်း ၵိၼ်ၶဝ်ႈၵူၺ်းၵေႃႈ ၼမ်ႉတႃပေႃးလႆဢွၵ်ႇၼႃႇ။ ၵိၼ်ၶဝ်ႈၵူၺ်းၵေႃႈ ပွင်ႇထဝ်ႈပူၼ်ႉလိူဝ်ဢႃႇလႃႇ ၸင်ႇဝႃႈ ႁူဝ်ၶၢဝ်သႂႃႇၸူဝ်ႈ ႁူမ်ႇၶႂ်ႈၶၢဝ်ၵေႃႈၶၢဝ် ၶဵဝ်ႈဢမ်ႇၶႂ်ႈသွၼ်ႇၵေႃႈ ၶဵဝ်ႈၵေႃႈ ၶဵဝ်ႈသၢင်ႈငႃးသွၼ်ႇ ၸိူဝ်းၼႆႉ ပဵၼ်တုၵ်ႉၶလူင်တႄႉတႄႉဝႃႈဝႃႈ ၸိူဝ်းၼႆႉ ၸင်ႇဝႃႈ ၸူဝ်ႈပႆႇထိုင်မႃးၼႆႉလႄႈ ၶတ်းၸႂ်တြႃး ႁဝ်းၵူဝ်တၢင်းထဝ်ႈ ၸင်ႇလႆႈၶဝ်ႈတြႃးၼႆ။ ထဝ်ႈမႃးၼႆႉ တေႃႈလဵဝ်ၵူၺ်းႁႃႉ ဢမ်ႇၸႂ်ႈ၊ ဢၼမတၵ မုၼ်ၸၢတ်ႈသႅၼ်ပၢၼ် တေႃႈလဵဝ်ၵေႃႈ တေထဝ်ႈ ၸၢတ်ႈၼႆႉ တေထဝ်ႈ။ ဢၼမတၵ မုၼ်ၸၢတ်ႈသႅၼ်ပၢၼ် ဢၼ်ပူၼ်ႉမႃးၼႆႉၵေႃႈ ယေႃးၵီႇၶဝ် ပႃးတဵမ်ႁဝ်း မုၼ်ၸဝ်ႈႁေႃးတြႃး ထဝ်ႈမႃး ၵူႈၸၢတ်ႈၵူႈပၢၼ် ဢမ်ႇဢၢၼ်ႇလႆႈ။ ပေႃးပႆႇလႆႈၼိပ်ႉပၢၼ်ႇသေယဝ်ႉ ဝႃႈၼႆၸိုင် ဢၼႃႇၵၢတ်ႈ ဢၼ်တေထဝ်ႈၵႂႃႇတၢင်းၼႃႈၼႆႉၵေႃႈ မီးတင်းၼမ်။ ဢၼ်တေႁဝ်းတေထဝ်ႈထႅင်ႈတၢင်းၼႃႈၼႆႉ တွင်ႈဢၢၼ်ႇလႆႈႁိုဝ် ယေႃးၵီႇၶဝ် ၼႃႇ။ ဢၼ်ႁဝ်းထဝ်ႈမႃး တွင်ႈဢၢၼ်ႇလႆႈ။ ဢၼ်ႁဝ်းထဝ်ႈမႃး ၼမတၵ်ႉၵ မိုၼ်ႇၸၢတ်ႈသႅၼ်ပၢၼ်ၵေႃႈ ဢၢၼ်ႇလႆႈ။ ပေႃးပႆႇလႆႈၼိပ်ႉပၢၼ်ႇသေ ဝႃႈၼႆၸိုင် ဢၼ်တေထဝ်ႈၵႂႃႇတၢင်းၼႃႈၼႆႉၵေႃႈ တေထဝ်ႈထႅင်ႈတိၵ်းတိၵ်းၼႆ လီၵူဝ်။ ႁႂ်ႈပေႃးပူၼ်ႉၼႄတၢင်းထဝ်ႈလူၺ်ႈ ၶတ်းၸႂ်ဢႃးထုတ်ႉတြႃး ဢမ်ႇမီးယဝ်ႉ။ ႁႂ်ႈပေႃးပူၼ်ႉသေတၢင်းထဝ်ႈ ဢၼ်ၶတ်းၸႂ်သေ ဝိပသ်သၼႃႇၵမ်ႇမထၢၼ်းတြႃးၼႆႉ ၸွင်ႇတေမီးယဝ်ႉႁိုဝ်။ ဢမ်ႇမီးယဝ်ႉ ဢမ်ႇမီးယဝ်ႉ။ ၵူဝ်တၢင်းထဝ်ႈၶဝ်ႈတြႃး ၼႆႉပဵၼ်ထမ်ႇမသင်ႇဝေႇၵတြႃးဢၼ်ၼိုင်ႈ တၢင်းထဝ်ႈၼႆႉ။ ၼမ်ႇပၢတ်ႈ 2 ၵမ်းၼႆႉ ဝႃႈၸွမ်းႁဝ်း ငိုၼ်းၶမ်းဢုတ်ႉၸႃႇ လိူင်ႇၼႃႇၵေႃႈလၢႆး လိုၼ်းဝၢႆး ယုပ်ႈယွမ်းႁၢႆယူႇယဝ်ႉ။ ငိုၼ်းၶမ်းဢုတ်ႉၸႃႇ လိူင်ႇၼႃႇၵေႃႈလၢႆး လိုၼ်းဝၢႆး ယုပ်ႈယွမ်းႁၢႆယူႇယဝ်ႉ။ ငိုၼ်းၶမ်းဢုတ်ႉၸႃႇ ၶႂ်ႈလိူင်ႇတၢၼ်ႇႁိုဝ်လိူင်ႇ ၶႂ်ႈၼမ်တၢၼ်ႇႁိုဝ်ၼမ် တီႈငိုၼ်းၶမ်းဢုတ်ႉၸႃႇ ပၸ်ႉၸီးဢၼ်လိူင်ႇၼမ်ၼႆႉ ယဝ်ႉၵႃႈလႂ် ယဝ်ႉတီႈမၼ်းယုပ်ႈယွမ်းၵႂႃႇ ယဝ်ႉတီႈမၼ်းႁၢႆ။ ငိုၼ်းၶမ်းဢုတ်ႉၸႃႇ လိူင်ႇၼႃႇၵေႃႈလၢႆး လိုၼ်းဝၢႆး ယုပ်ႈယွမ်းႁၢႆယဝ်ႉ။ ငိုၼ်းၶမ်းဢုတ်ႉၸႃႇ ဢၼ်ၽႄႈ ဢၼ်လိူင်ႇ ဢၼ်မီးၼမ်ၼႆႉ ဢၼ်မီးၼမ်ၼႆႉ ယဝ်ႉတီႈလႂ် ယဝ်ႉတီႈယုပ်ႈယွမ်း။ ဢၼ်မီးၼမ်ၼႆႉ ယဝ်ႉတီႈလႂ် ယဝ်ႉတီႈယုပ်ႈယွမ်း။ ႁဝ်းႁႃမႃးပၼ်ၼၼ်ၼႆႉ ဢုတ်ႉၸႃႇပၸ်ႉၸီး ငိုၼ်းၶမ်း ဢၼ်တၵႃႇၶဝ်မီး တၢင်းၼွင်ႉတၢင်းလိူင်ႇ တၢင်းလင်တၢင်းႁိူၼ်းၼၼ်ႉ ၵရဝႃႇတ သမ်ႇပႃႇထ ဝႃႈ ၽြႃးပဵၼ်ၸဝ်ႈဝႃႈ ႁေႃးဝႆႉ ၵရဢႃႇဝႃႇတ ၵရၼႆႉႁိူၼ်း ဢႃႇဝႃႇသၼႆႉယူႇသဝ်း။ ဢၼ်ၵူၼ်းႁိူၼ်းၶဝ်ယူႇသဝ်းၼႂ်းႁိူၼ်းၼၼ်ႉ ႁူမ်ႈႁိူၼ်းၼၼ်ႉ သမ်ႇပႃႇထ မၼ်းၵပ်းၵိၼ်းၼႅၼ်ႈၼႃႇဝႃႈ။ ႁိူၼ်းၶႂ်ႈၵႂၢင်ႈတၢၼ်ႇႁိုဝ်ၵႂၢင်ႈ တၵႃႇၶဝ် ယေႃးၵီႇၶဝ် ႁိူၼ်းၼႆႉၶႂ်ႈၵႂၢင်ႈတၢၼ်ႇႁိုဝ်ၵႂၢင်ႈ မၼ်းတိုၼ်းၵပ်း မၼ်းတိုၼ်းၵႅပ်ႈ ၵႅပ်ႈၵႃႈလႂ်ၼႆႉ ႁိူၼ်းၵႅပ်ႈတႄႉဢမ်ႇၸႂ်ႈ။ ႁိူၼ်းတႄႉ ၵႂၢင်ႈဝႃႈၵႂၢင်ႈ မီးပဵၼ်တႃႇလၢႆႁွင်ႈ မီးပဵၼ်တႃႇလၢႆဢွင်ႈ ဢွင်ႈၵႂၢင်ႈတႄႉ ၵူၺ်းၼႃႇ မႃးၵပ်းတီႈၸႂ် ႁဵတ်းႁိုဝ်ၵပ်းၼႆႉ မၼ်းပၼ်တၢင်းသုၵ်ႉ တၢင်းသၵ်ႉ တၢင်းမႆႈ မႆႈၵွပ်ႈႁိူၼ်း။ ႁိူၼ်းၵူၺ်းဢမ်ႇယဝ်ႉ ၼႂ်းႁိူၼ်းၼၼ်ႉ မီးပၸ်ႉၸေး မႆႈၵွပ်ႈပၸ်ႉၸေး။ ၼႂ်းႁိူၼ်းၼၼ်ႉဢမ်ႇယဝ်ႉ မီးလုၵ်ႈမီးမေး မီးၽူဝ် မီးပီႈၼွင်ႉ မီးဢုတ်ႉၸႃႇပၸ်ႉၸေးငိုၼ်းၶမ်း လႆႈမႆႈၸႂ်ၵွပ်ႈမၼ်း ၸင်ႇၵပ်းၵိၼ်းဝႆႉဝႃႈ ဢုတ်ႉၸႃႇပၸ်ႉၸေးၼႆႉၸိုင် မိူဝ်ႈႁႃမၼ်းၵေႃႈယၢပ်ႇဝႃႈ ဢုတ်ႉၸႃႇပၸ်ႉၸေးၼႆႉ မိူဝ်ႈႁႃမၼ်းယၢပ်ႇ ႁႃမႃးၵေႃႈယၢပ်ႇဝႃႈ ယၢပ်ႇသွင်ပိူင်။ ဢုတ်ႉၸႃႇပၸ်ႉၸေးၼႆႉ ပဵၼ်ယၢပ်ႇသွင်ပိူင်လူင်ဝႆႉ ယၢပ်ႇလၢႆပိူင်။ မိူဝ်ႈႁႃၵေႃႈယၢပ်ႇဝႃႈ လႆႈမႃးၵေႃႈယၢပ်ႇ မိူဝ်ႈႁႃယၢပ်ႇ ၵမ်ႈၽွင်ႈၼႆႉ ၸုၼ်ႉဢသၢၵ်ႈႁေႁႃ တၢင်ႇတီႈ ယႃႇပေဝႃႈ ယႃႇပေတူၺ်းၵႆ တူၺ်းဢဝ်တူင်ႇမူႇၸေႊၼႆႉလူး။ တၢင်းၵႂႃႇၼမ်ႉၶမ်းၵေႃႈဢမ်ႇငၢႆႈ တၢင်းၵႂႃႇလုၵ်ႉမူႇၸေႊၵႂႃႇ တၢင်းသင်ၵေႃႈ ၵူတ်ႉၶၢႆ တူၺ်းၼႆႉၵေႃႈဢမ်ႇငၢႆႈ တၢင်းၼႆႉမၼ်းယၢပ်ႇၼႃႇ။ ပေႃးၵႃးၵႂႃႇၵေႃႈ တႃႇတေမႃးၶိုၼ်းၵေႃႈ မၼ်းဢမ်ႇငၢႆႈ တၢင်းဢမ်ႇယၢပ်ႇ။ ၸုၼ်ႉဢသၢၵ်ႈႁေႁႃဢဝ် ဢုတ်ႉၸႃႇပၸ်ႉၸေးၼႆႉ တႃႇၵိၼ် တႃႇယႅမ်ႉ တႃႇၼုင်ႈ တႃႇမႆ ဢုတ်ႉၸႃႇပၸ်ႉၸေးၼႆႉ မိူဝ်ႈႁႃမၼ်းၵေႃႈယၢပ်ႇ ႁႃမႃးယဝ်ႉၵေႃႈ ႁၢမ်ႈယၢပ်ႇၵၼ်ၼႆႉ ၵပ်းၵၢႆႇၵၼ် ၽေးၼမ်ႉ ၽေးၾႆး ၽေးၽူႈလၵ်ႉၵူၼ်းၸူၼ် ၽေးၶုၼ်လီ ၽေးလုၵ်ႈလၢင်းဢမ်ႇလီ ၵပ်းၵၢႆႇၵၼ်တင်းယၢၼ်ႇသူႇႁႃႈပႃး။ ဢုတ်ႉၸႃႇပၸ်ႉၸေးႁဝ်းၼႆႉ ၵပ်းၵၢႆႇၵၼ်တင်းယၢၼ်ႇသူႇႁႃႈပႃး ဢမ်ႇလႆႈမႆႈၸႂ်ၼႄ တၵႃႇၶဝ် ၸွင်ႇလႆႈမႆႈၸႂ်။ ၵပ်းၸႂ်ဝႆႉၼႄ ၵပ်းၸႂ်ဝႆႉ ၵိၼ်းၸႂ်ဝႆႉ ႁိူၼ်းႁဝ်းၵႂၢင်ႈတၢၼ်ႇ ၵူၼ်းယူႇၼႂ်းႁိူၼ်းၵႂၢင်ႈလူင်ၼၼ်ႉ ၸႂ်တႄႉၵပ်းဝႆႉ ႁိူၼ်းတႄႉၵႂၢင်ႈ ၸႂ်တႄႉၵပ်း ႁိူၼ်းတႄႉၵႂၢင်ႈ ၸႂ်တႄႉၵႅပ်ႈ ႁိူၼ်းတႄႉၵႂၢင်ႈ ၸႂ်ႁၢမ်ႈပဵၼ်သင် ၸႂ်ၵႅပ်ႈဢၼ်ၼၼ်ႉ ၸႂ်တိပ်ႇ ၸႂ်ၵႅပ်ႈဢၼ်ၼၼ်ႉ ပွင်ႇႁၢင်ႈၸႂ်တိပ်ႇ ၸႂ်ပဵၼ်သင် တိပ်ႇ ၸွင်ႇပွင်ႇၵၼ်တင်းၵႂၢမ်းၼႆႉ ၸႂ်ၵႅပ်ႈ ၸႂ်တိပ်ႇ မၼ်းသၢင်ႈလၢင်းၸႂ်လီ သုၵ်ႉၵွပ်ႈမၼ်း ယိင်ႈမီးၼမ်ၵေႃႈ ယိင်ႈသုၵ်ႉၵွပ်ႈမၼ်း ၼႆႉ ၸွင်ႇဝႃႈ ငိုၼ်းၶမ်းဢုတ်ႉၸႃႇ လိူင်ႇၼႃႇၵေႃႈလၢႆ ဢၼ်ႁဝ်းႁႃမႃးၼႆႉ မိူဝ်ႈႁႃမၼ်းၵေႃႈယၢပ်ႇ ႁႃမႃးယဝ်ႉၵေႃႈ ဢမ်ႇယၢပ်ႇ လႆႈပႂ်ႉပႃးမၼ်း ဢၼ်လႆႈပႂ်ႉပႃးမၼ်းၼႆႉယၢပ်ႇ ဢၼ်ႁႃၵေႃႈယၢပ်ႇ တီႈတႄႉတႄႉ ဢၼ်ႁႃၵေႃႈယၢပ်ႇ ဢၼ်လႆႈပႂ်ႉပႃးၵေႃႈယၢပ်ႇ ယၢပ်ႇသွင်ပိူင် ၵွပ်ႈပိူဝ်ႈယၢပ်ႇသွင်ပိူင် မီးလွၼ်ႉမီးၵႅၼ်ႇသင် ဢုတ်ႉၸႃႇပၸ်ႉၸေးၼႆႉ ၵွပ်ႈပိူဝ်ႈၼႆလႄႈ ပေႃးႁႃမႃးယဝ်ႉဝႃႈၼႆ ၵိၼ်ယူႇ ၼုင်ႈယူႇ သုင်ႇၸၢႆႇယူႇ ၵူႈပီၵူႈလိူၼ်ၵူႈယၢမ်း ၼေႃႈ မၼ်းၸၢင်ႈယုပ်ႈယွမ်း ၼေႃႈ မၼ်းၸၢင်ႈယုပ်ႈယွမ်း။ ဢၼ်ႁဝ်းႁႃၼႆႉ ယဝ်ႉတီႈယုပ်ႈယွမ်း၊ ဢၼ်ႁဝ်းမီးမႃးၼႆႉ ယဝ်ႉတီႈယုပ်ႈယွမ်း။ ၵမ်ႈၽွင်ႈႁမ်ႉ သတိသင်ႇဝေႇၵ ထမ်ႇမသရ သတိထမ်ႇမသင်ႇဝေႇၵတြႃး မီးသေယဝ်ႉၼႆ ၵဝ်မီးသေပိူၼ်ႈဢေႃႈ၊ ၵဝ်မီး ၵႃးၵေႃႈ ၵဝ်မီးလၢႆလမ်း၊ ႁိူၼ်းတုၵ်ႉဢုတ်ႇ တိုၵ်ႉဝႃႈၵေႃႈ မီးလၢႆဢၼ် ၽႂ်ႁိုဝ်မိူၼ်ၵဝ် ၵဝ်ၼႆႉၵျႃႉၼႆ။ ၵေႃႈ ဢုတ်ႉၸႃႇပိတ်ႉၸီး ငိုၼ်းၶမ်းႁေ ပဵၼ်ထၼမၢၼ်ႇဝႃႈ ပဵၼ်ထၼမၢၼ်ႇဝႃႈ ပဵၼ်မၢၼ်ႇသင်ၵေႃႈ ထၼမၢၼ်ႇ။ မၼ်းၸၢင်ႈၵေႃႈ ဢုတ်ႉၸႃႇပိတ်ႉၸီး ငိုၼ်းၶမ်း ဢႃႇၵႃႇၶရႃႇၵေႇ ၸႂ်ၽႅၼ်သုင်ၼိူဝ်ပိူၼ်ႈၼႃႇ ၸၢင်ႈပဵၼ်မႃးမီးမႃး။ ၸွင်ႇဢုတ်ႉၸႃႇပိတ်ႉၸီး ငိုၼ်းၶမ်း ဢၼ်ႁဝ်းမီးယူႇၼႆႉ ယဝ်ႉတီႈယုပ်ႈယွမ်းဝႃႈၼႃႇ။ ႁဝ်းဝႃႈထႅင်ႈ ထမ်ႇမသင်ႇဝေႇၵတြႃး ဢၼ်ၼိုင်ႈ ၼမ်ႇပၢတ်ႈသၢမ် ဝႃႈၸွမ်း မီးသႅင်ၶႂၢၼ်ငဝ်း မီးသႅင်ၶႂၢၼ်ငဝ်း သၢၵ်ႈယၢဝ်းၵေႃႈလၢႆ လိုၼ်းဝၢႆးသမ်ႉတေတၢႆယူႇယဝ်ႉ။ မီးသႅင်ၶႂၢၼ်ငဝ်း သၢၵ်ႈယၢဝ်းၵေႃႈလၢႆ လိုၼ်းဝၢႆးသမ်ႉတေတၢႆယူႇယဝ်ႉ။ ဢၼ်ဢသၢၵ်ႈယၢဝ်းၼႆႉ ယဝ်ႉတီႈလႂ် ယဝ်ႉတီႈတၢႆ။ ဢၼ်ဢသၢၵ်ႈယၢဝ်းၼႆႉ ယဝ်ႉတီႈလႂ် ယဝ်ႉတီႈတၢႆ။ တူဝ်ႁဝ်းၼႆႉ မီးယူႇႁဵတ်းၼႆ တူဝ်ၶၼ်ႇထႃႇႁဝ်းၼႆႉ ဢုတမတေႇၸေႃးဝႃႈ ထၢတ်ႈၾႆး ထၢတ်ႈၾႆးပႂ်ႉပႃးပၼ်ၼႃႇ။ တူဝ်ႁဝ်းၼႆႉ တီႈႁူဝ်တေႃႇပၢႆတိၼ် ပေႃးတၢႆယဝ်ႉ ဝႃႈၼႆ ပေႃးတၢႆယဝ်ႉၼႆ လၢင်ႈ ပေႃးတၢႆယဝ်ႉ လၢင်ႈမိူၼ်ၼင်ႇတုမ်ၵူၺ်ႈ၊ ပေႃးတၢႆယဝ်ႉ မိူၼ်ၸိူင်ႉႁိုဝ် မိူၼ်ၼင်ႇတုမ်ၵူၺ်ႈ။ တေႃႈလဵဝ်ၼႆႉ ဢုၼ်ႇႁုၼ်ႁုၼ်ဝႆႉ၊ ဢၼ်ဢုၼ်ႇႁုၼ်ႁုၼ်ၼႆႉ မၼ်းပႂ်ႉပၢႆးယုၵ်ႉႁဝ်း၊ ယုၵ်ႉဢၼ် ဢုတမတေႇၸေႃးဝႃႈ ၽြႃး ၵႂၢမ်းၽြႃးဝႃႈ ဢုတမတေႇၸေႃး ထၢတ်ႈၾႆး ၾႆးဢၼ်ပႂ်ႉပႃးတူဝ်ႁဝ်း ႁႂ်ႈပေႃးမၼ်ႈၸေႇၼႆႉ ၼႆႉၵေႃႈပိူင်ၼိုင်ႈ ဢုတမတေႇၸေႃး။ ယုၵ်ႉၸီႇဝိတိၼ်ႇတရေႇ ၼၢမ်ႇၸီႇဝိတိၼ်ႇတရေႇ ၼေႃႈ ဢၼ်ပႂ်ႉပႃးပၼ်ၼၢမ်ႇတြႃး ၼၢမ်ႇတြႃးဢၼ်ႁၢႆၵႂႃႇ ၼၢမ်ႇတြႃးဢၼ်ႁၢႆ ပေႃးသိပ်းၵၼ်၊ ယုၵ်ႉတြႃးဢၼ်ႁၢႆၵႂႃႇ ယုၵ်ႉတြႃးဢၼ်ပေႃးသိပ်းၵၼ် ယုၵ်ႉၸီႇဝိတိၼ်ႇတရေႇဝႃႈ ၼႆႉၵေႃႈပႂ်ႉပႃးပၼ် ၼေႃႈ ၼႆႉၵေႃႈပႂ်ႉပႃးပၼ် ၵမ်ႇမၸယုၵ်ႉ။ ၸိူဝ်းၼႆႉပဵၼ်ဢသၢၵ်ႈဝႃႈၼႆ ဢသၢၵ်ႈဝႃႈၼႆ။ တီႈၺၢမ်ႉသုတ်းၽႅင်းမၼ်း ႁဝ်းဝႃႈလႄႈ ႁဝ်းၼင်ႈႁဵတ်းၼႆ ႁူဝ်ၸႂ်ႁဝ်းဢမ်ႇတွတ်ႇၼႆ ယေႃးၵီႇၶဝ် တွတ်ႇဢေႃႈ။ ၼႂ်းႁူဝ်ၸႂ်ႁဝ်းၼၼ်ႉ လိူတ်ႈဢမ်ႇယွတ်ႇၼႆ ယွတ်ႇပဵၼ်ၵမ်းပဵၼ်ၵမ်းၼႆ ယွတ်ႇပဵၼ်ၵမ်းပဵၼ်ၵမ်းၼႆ မၼ်းဢမ်ႇယွတ်ႇ မၼ်းၵိုတ်းပႅတ်ႈယဝ်ႉ။ ၸွင်ႇတေပဵၼ်တူဝ်လႆႈႁိုဝ်။ မၼ်းပဵၼ်တူဝ်လႆႈယဝ်ႉ။ လူမ်းဢွၵ်ႇဢမ်ႇၶဝ်ႈၶိုၼ်း ၸွင်ႇတေပဵၼ်တူဝ်လႆႈ။ လူမ်းၶဝ်ႈဢမ်ႇဢွၵ်ႇၶိုၼ်း ၸွင်ႇတေပဵၼ်တူဝ်လႆႈ။ ဢမ်ႇပဵၼ်တူဝ်လႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢသၢၵ်ႈဢၼ်ၼၼ်ႉ မီးလွၼ်ႉမီးၵႅၼ်ႇသင်။ ဢသၢၵ်ႈယုၵ်ႉ ဢသၢၵ်ႈၼၢမ်ႇဢၼ်ၼႆႉ ၸွင်ႇမီးလွၼ်ႉၵႅၼ်ႇႁိုဝ်။ မီးလွၼ်ႉၵႅၼ်ႇ။ ပေႃးၶႂ်ႈတၢႆမႃးၵမ်းၼိုင်ႈၵူၺ်း ပေႃးၶႂ်ႈတၢႆမႃးၵမ်းၵူၺ်း ဢမ်ႇငၢႆႈၼႆ တၢႆၼႆ။ ပေႃးၶႂ်ႈတၢႆမႃးတႄႉ ၵမ်းၼိုင်ႈၵူၺ်း ၼႆၵေႃႈ ဝႃႈၼႆ မီးၸႅင်ႈၶႂၢၼ်ငဝ်းဢႃႈ သၢၵ်ႈယၢဝ်းၵေႃႈလၢႆ ဢသၢၵ်ႈၶႂ်ႈယၢဝ်းတၢၼ်ႇႁိုဝ်ယၢဝ်း ယဝ်ႉတီႈတၢင်းတၢႆ။ မီးၸႅင်ႈၶႂၢၼ်ငဝ်း သၢၵ်ႈယၢဝ်းၵေႃႈလၢႆ လိုၼ်းဝၢႆးသမ်ႉတေတၢႆယူႇယဝ်ႉၼႃႇ။ ၼႆႉပဵၼ်ထမ်ႇမသင်ႇဝေႇၵတြႃးဢၼ်ၼိုင်ႈ။ ၵဝ်ႁဵတ်း ၵဝ်ယူႇႁဵတ်းၸိူင်ႉၼႆ မၢၵ်ႇႁူဝ်ၸႂ်ၵဝ်တွတ်ႇၸိူင်ႉၼႆ ပေႃးဝႃႈထၢတ်ႈလေးပႃးဢမ်ႇၽဵင်ႇၵၼ် ၵၢမ်ႇဢၵျွင်းတြႃးၵေႃႈဢမ်ႇသူင်ႇပၼ်။ ႁဝ်းယူႇလူၺ်ႈၵၢမ်ႇ ႁဝ်းယူႇလူၺ်ႈၸႂ် ႁဝ်းယူႇလူၺ်ႈဢုတု ႁဝ်းယူႇလူၺ်ႈဢႃႇႁႃႇရ ၵျွင်းတြႃးသီႇပႃး လႄႈပဵၼ်တူဝ်ပဵၼ်ၸႂ်ႁေ ဢမ်ႇတၢႆၵႂႃႇယိင်ႈ ဢမ်ႇတၢႆၵႂႃႇ ဢမ်ႇပုတ်းၶၢတ်ႇၵႂႃႇယိင်ႈၸူဝ်ႈယိင်ႈၽဝ။ တၢႆတႄႉတၢႆယူႇ ႁဝ်းၼင်ႇႁဵတ်းၼႆ ၶၼိၵမရၼ တၢႆယူႇတႃႇသေႇ။ ၵွပ်ႈပိူဝ်ႈႁူဝ်မႃးလႄႈ ႁၢင်ႈဢမ်ႇႁႅင်ႈၵူၺ်း ႁဝ်းၵႂႃႇလႆႈပႆလႆႈ လၢတ်ႈၵႂၢမ်းလႆႈ တူင်ႉလႆႈ ၼိုင်လႆႈၼႆႉ မိူၼ်ၼင်ႇႁူဝ်မႃးလႄႈ ႁၢင်ႈဢမ်ႇႁႅင်ႈဝႃႈ။ မိူၼ်ၼင်ႇႁူဝ်မႃး မိူၼ်ၼင်ႇၼမ်ႉမၼ်းၼႃႇ ႁူဝ်မၼ်းမႃးတိၵ်းတိၵ်းလႄႈ ႁၢင်ႈမၼ်းဢမ်ႇႁႅင်ႈၵူၺ်း။ ဢၼ်ႁဝ်းၵႂႃႇလႆႈပႆလႆႈ လၢတ်ႈၵႂၢမ်းလႆႈ တူင်ႉလႆႈ ၼိုင်လႆႈ ၶွၼ်းလႆႈ ဝူၼ်ႉလႆႈ ၸဵၼ်းၸႃးလႆႈ မီးတူဝ်မီးၸႂ်ၼႆႉ ၵွပ်ႈပိူဝ်ႈႁူဝ်မၼ်းမႃး။ ႁူဝ်မၼ်းမႃးၼႆႉသင် ၵၢမ်ႇႁဝ်းၵေႃႈတိုၵ်ႉၽွမ်ႉၵၼ် ၵၢမ်ႇႁဝ်းၵေႃႈတိုၵ်ႉႁႅင်းယႂ်ႇ။ ၵွပ်ႈပိူဝ်ႈမီးၵၢမ်ႇလႄႈ ၵမ်ႇမၸယုၵ်ႉႁဝ်းၵေႃႈမီး ၵၢမ်ႇဢၼ်ပဵၼ်ၵွပ်ႈယုၵ်ႉၼၼ်ႉ။ ၵွပ်ႈပိူဝ်ႈမီးၸႂ်လႄႈ ၸႂ်ႁဝ်းၵေႃႈတိုၵ်ႉၽွမ်ႉၵၼ် ၸိတ်ႉတၸယုၵ်ႉ ၸႂ်ဢၼ်ပဵၼ်ၵွပ်ႈယုၵ်ႉၼၼ်ႉၵေႃႈတိုၵ်ႉမီး။ ၵၢမ်ႇ ၸိတ်ႉ ဢုတု ဢုတုမႆႈဢၼ်ၵတ်းတၢင်းၼွၵ်ႈ ဢုတုမႆႈဢၼ်ၵတ်းၼႂ်းတူဝ်ႁဝ်းၵေႃႈၽွမ်ႉၵၼ်။ ၼႆႉၵေႃႈႁဝ်းတိုၵ်ႉပဵၼ် ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးႁဝ်း ၽွမ်ႉၽႄ ၽွမ်ႉၵၼ်ႁေလႄႈ တိုၵ်ႉပဵၼ်တူဝ်ပဵၼ်ၸႂ်။ ၵၢမ်ႇ ၸိတ်ႉ ဢုတု ဢႃႇႁႃႇရ ဢၼ်ႁဝ်းဢူမ်ပၼ် ဢိုၼ်ပၼ် ၵိၼ်ပၼ် ပဵၼ်ၵွၼ်ႈပဵၼ်ၵမ်း ၵူႈၶိုၼ်းၵူႈဝၼ်းၼၼ်ႉ ၼႆႉၵေႃႈႁဝ်းသႂ်ႇပၼ်ၼႆလႄႈ ထၢတ်ႈသီႇပႃးတိုၵ်ႉၽဵင်ႇပဵင်းၼႂ်းတူဝ်ႁဝ်းၼႃႇ။ ၼႆႉႁူဝ်မႃး ၵၢမ်ႇ ၸိတ်ႉ ဢုတု ဢႃႇႁႃႇရ ၵျွင်းတြႃးသီႇပႃးၼႆႉ ႁူဝ်မၼ်းမႃး။ ပေႃးႁူဝ်မၼ်းမႃးၵေႃႈ ႁၢင်မၼ်းႁႅင်ႈယဝ်ႉ။ ဢၼ်မိတ်ႈသူၺ်ႇၶဝ် ထမ်ႇမမိတ်ႈသူၺ်ႇၶဝ် ၵူၼ်းလီသူႇတေႃႇၵွင်းၶဝ် တၢႆၵႂႃႇမိူဝ်ႈဝႃးမိူဝ်ႈသိုၼ်း ပဵၼ်မႃႇသႃႇပၢင်သွမ်းၵႂႃႇၸိူဝ်းၼၼ်ႉ ႁူဝ်မၼ်းမႃး ႁၢင်မၼ်းႁႅင်ႈၼၼ်ႉၼႃႇ။ တေႃႈလဵဝ်ႁဝ်းလၢတ်ႈၵႂၢမ်းလႆႈ ႁဝ်းၶတ်းၸႂ် ၶတ်းၸႂ်ၵမ်ႇၽႃႇဝၼႃႇ ၵမ်ႇထၢၼ်းတြႃးလႆႈ တူင်ႉၼိုင်လႆႈၼႆႉ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈႁူဝ်မၼ်းမႃး ၵွပ်ႈပိူဝ်ႈသင် ႁူဝ်မၼ်းမႃးၼႆႉ ၵၢမ်ႇ ၸိတ်ႉ ဢုတု ဢႃႇႁႃႇရ ၵျွင်းတြႃး ၽွမ်ႉသဵင်ပဵင်းပၢၵ်ႇၵၼ်ၼႃႇ ၽွမ်ႉၵၼ်ၼေႃႈ။ ပေႃးၵၢမ်ႇၸိၵ်း ဢုတု ဢႃႇႁႃႇရ ၵျွင်းတြႃး ဢမ်ႇၽွမ်ႉၵၼ်ၼႃႇ ပေႃးၼႆၸိုင် သမုတိမရၼ ယိင်ႈၽဝတၢႆ ယိင်ႈပွၵ်ႈ တေလႆႈပဵၼ်ယဝ်ႉ တေလႆႈပဵၼ်။ ၼႆႉပဵၼ်ထမ်ႇမသင်ႇဝေႇၵၼႆႉ မီးသႅင်ၶႂၼ်ငဝ်း သၢၵ်ႈယၢဝ်းၵေႃႈလၢႆး လိုၼ်းဝၢႆးသမ်ႉတေတၢႆယဝ်ႉ ၼႆႉ ၼမ်ႇပၢတ်ႈသၢမ်။ ဝႃႈထႅင်ႈၵမ်းၼိုင်ႈ ၼမ်ႇပၢတ်ႈသီႇ။ မီးၸႂ်ၸူမ်းပႅင်း ႁၵ်ႉႁႅင်းၵေႃႈလၢႆး ဝႃႈ ႁၵ်ႉၵၼ်ႁူမ်သဝ်း ဝႃႈလႄႈ ႁၵ်ႉၵၼ်ႁူမ်သဝ်း ၵဝ်ၼဝ်ႈၵေႃႈလၢႆး၊ ႁၵ်ႉၵၼ်ႁူမ်သဝ်း ၵဝ်ၼဝ်ႈၵေႃႈလၢႆး၊ လိုၼ်းဝၢႆးသမ်ႉၽၢတ်ႇယၢၼ်ယူႇယဝ်ႉ။ ႁၵ်ႉၵၼ်ႁူမ်သဝ်း ၵဝ်ၼဝ်ႈၵေႃႈလၢႆး၊ လိုၼ်းဝၢႆးသမ်ႉၽၢတ်ႇယၢၼ်ယူႇယဝ်ႉ။ ဢၼ်လႆႈမႃးယူႇၸွမ်းၵၼ်ႁိုင်ၼႆႉ ဝၼ်းၸဝ်ႉၸဝ်ႉတေလႆႈၽၢတ်ႇၵၼ်။ ဢၼ်လႆႈမႃးၺႃးၵၼ်ၼႆႉ တီႈသုတ်းမၼ်းတေလႆႈၽၢတ်ႇၵၼ်၊ တီႈသုတ်းတေလႆႈႁဵတ်းသင်။ ပေႃႈလႄႈမႄႈ ၽူဝ်လႄႈမေး လုၵ်ႈလႄႈလၢင်း ပီႈလႄႈၼွင်ႉ သြႃႇသမႃးလႄႈတပႄး ၼႆႉ လႆႈမႃးယူႇၸွမ်းၵၼ်ၼႆႉ ဢၼ်မႃးယူႇၸွမ်းၵၼ်ႁိုင်ၼႆႉ ယဝ်ႉတီႈလႂ် ယဝ်ႉတီႈၽၢတ်ႇၵၼ်။ ဢၼ်ႁူမ်သဝ်းၵၼ် ယူႇၸွမ်းၵၼ်မႃးတင်းႁိုင် မႅၼ်ႈၵၼ် ထုၵ်ႇၸႂ်ၵၼ် ထုၵ်ႇမေႃၽေႃးၵႂၢမ်းၵၼ် ႁၵ်ႉႁူမ်ၸူမ်းပႅင်းၵၼ် ယူႇၸွမ်းၵၼ်ႁိုင်ၼႆႉ ဢၼ်ယူႇၸွမ်းၵၼ်ႁိုင်ၼႆႉ ယဝ်ႉတီႈလႂ် ယဝ်ႉတီႈၽၢတ်ႇၵၼ် ယဝ်ႉတီႈလႂ်။ ဢၼ်ႁဝ်းယူႇၸွမ်းၵၼ် ၸွမ်းဢူႈၸွမ်းမႄႈႁဝ်း ၸွမ်းလုၵ်ႈၸွမ်းလၢင်းႁဝ်း ၸွမ်းထမ်ႇမမိတ်ႈသူၺ်ႇႁဝ်း ႁဝ်းယူႇၸွမ်းၵၼ် မိူၼ်ၸိူဝ်းၼႆႉ သြႃႇသမႃးႁဝ်းၸိူဝ်းၼႆႉ ဝၼ်းၸဝ်ႉၸဝ်ႉ တေလႆႈၽၢတ်ႇပႅတ်ႈၵၼ်ၼႆႉ တေလႆႈၽၢတ်ႇပႅတ်ႈၵၼ်။ ႁၵ်ႉၵၼ်ႁူမ်သဝ်း ၵဝ်ၼဝ်ႈၵေႃႈလၢႆး လိုၼ်းဝၢႆးသမ်ႉတေၽၢတ်ႇယူႇယဝ်ႉ။ ၼႆႉပဵၼ်ထမ်ႇမသင်ႇဝေႇၵဢၼ်ၼိုင်ႈဢႃႈ။ ႁမ်ႉဝႃႈထႅင်ႈၵမ်းၼႆႉ ၼမ်ႇပၢတ်ႈႁႃႈ ႁၵ်ႉ မီးၸႂ်ၸူမ်းပႅင်း ႁၵ်ႉႁႅင်းၵေႃႈလၢႆး လိုၼ်းဝၢႆးမႆႈၸႂ်မီးယူႇယဝ်ႉ။ မီးၸႂ်ၸူမ်းပႅင်း ႁၵ်ႉႁႅင်းၵေႃႈလၢႆး လိုၼ်းဝၢႆးမႆႈၸႂ်မီးယူႇယဝ်ႉ။ ဢၼ်ႁၵ်ႉၵၼ်ၼႆႉ ဢၼ်ႁၵ်ႉၵၼ်ၼႆႉ ယဝ်ႉတီႈလႂ် ယဝ်ႉတီႈမႆႈၸႂ်။ ဢၼ်ႁၵ်ႉၵၼ် ၽူဝ်လႄႈမေး ပီႈလႄႈၼွင်ႉ ပေႃႈလႄႈမႄႈ လုၵ်ႈလၢင်းပီႈၼွင်ႉ သြႃႇသမႃး ဢၼ်ႁၵ်ႉၵၼ်ၼႆႉ ယဝ်ႉၵႃႈလႂ် ယဝ်ႉတီႈမႆႈၸႂ်။ ဢၼ်ႁၵ်ႉၵၼ်ၼႆႉ ယဝ်ႉတီႈလႂ် ႁဵတ်းသင်လႄႈမႆႈၸႂ် မၼ်းလႆႈၽၢတ်ႇၵၼ်။ ႁဵတ်းသင်လႄႈမႆႈၸႂ် လႆႈၽၢတ်ႇၵၼ်။ ဢၼ်မီးသဝိၺႃႇၼၵ မီးတူဝ်မီးၸႂ်ၼႆႉၵေႃႈ တေလႆႈၽၢတ်ႇၵၼ်။ ဢဝိၺႃႇၼၵ ဢၼ်မီးတူဝ်မီးၸႂ်ၼၼ်ႉၵေႃႈ တေလႆႈၽၢတ်ႇၵၼ်။ မဵဝ်းၽၢတ်ႇၵၼ် ဝႃႈထမ်ႇမသင်ႇဝေႇၵတြႃး လၢႆလၢႆဝၼ်းမိူဝ်ႈၼႆႉ ႁဝ်းပၼ်ၵၼ်။ ဢၼ်ႁဝ်းႁေႃးဝၼ်းမိူဝ်ႈၼႆႉ ဝိပသ်သၼႃႇၺၢၼ်ႇပႆႇၸႂ်ႈ၊ ဝိပသ်သၼႃႇၺၢၼ်ႇၸွင်ႇပႃႈၸႂ်ႈႁိုဝ် ပႆႇၸႂ်ႈ၊ ပဵၼ်ထမ်ႇမသင်ႇဝေႇၵတြႃးၵူၺ်းၼႆႉ။ ဝႃႈတူၺ်းတီႈတူဝ်ႁဝ်း ထမ်ႇမသင်ႇဝေႇၵတြႃး ၶဝ်ႈထႅင်ႈဢၼ်ၼိုင်ႈၼေႃႈ။ ဝႃႈၸွမ်းထႅင်ႈလူး၊ မိူဝ်ႈပႆႇတၢႆႁၢင်ႈၸႂ်ႈ ပေႃးတၢႆသမ်ႉတူႇၵႂ်ႈ ဢၼ်ၸႂ်ႈဢမ်ႇပႃး ၶၼ်ႇထႃႇႁႃႉ ၵဝ်ၵေႃႈဢမ်ႇပႅင်ႇမၼ်းၼေႃႈ၊ မၼ်းၵေႃႈဢမ်ႇပႅင်ႇၵဝ်၊ ၵဝ်ၵေႃႈဢမ်ႇပႅင်ႇၵဝ်၊ ၽႂ်ၵေႃႈဢမ်ႇပႅင်ႇၽႂ်။ ယုၵ်ႈၼၢမ်ႇၼႆႉ မၼ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈ မၼ်းပဵၼ်၊ ၸိူင်ႉၼင်ႇၵဝ်ၶႂ်ႈပဵၼ်ၼႆႉ မၼ်းပဵၼ်။ မၢင်ပွၵ်ႈ ဢုၵ်ႉၸႃႇပႅတ်ႈၵူၼ်းၵႂႃႇ၊ မၢင်ပွၵ်ႈ ၵူၼ်းပႅတ်ႈဢုၵ်ႉၸႃႇၵႂႃႇ။ ဢမ်ႇမၼ်ႈၸေႇတႄႉၼေႃႈ။ ဢၼိၵ်ႉၸ ဢၼ်လီၵူဝ်ၼႃႇၼႆႉ ဢၼ်လႆႈဝႆႉ ၶၼ်ႇထႃႇလူင်တုၵ်ႉၶ ဢမ်ႇၸွမ်းၼင်ႇၵၢင်ၸႂ် ဢမ်ႇဝႃႈလႆႈ ဢမ်ႇပဵၼ်လႆႈ ဢၼတ်ႉတႁွႆးၼေႃႈ။ သဝိၺႃႇၼၵၼႆႉ တူဝ်မီးၸႂ် ပေႃႈမႄႈႁဝ်း လုၵ်ႈလၢင်းႁဝ်း ၽူဝ်ႁဝ်း မေးႁဝ်း သြႃႇသမႃးႁဝ်း ပီႈၼွင်ႉႁဝ်း သဝိၺႃႇၼၵ တူဝ်မီးၸႂ်။ ဢဝိၺႃႇၼၵ မဵဝ်းမီးၸႂ် ဢုၵ်ႉၸႃႇပိတ်ႉၸေးငိုၼ်းၶမ်း ပေႃးပဵၼ်မုၼ်ၸဝ်ႈၵေႃႈ ၵၢၼ်ၵျွင်း ပိတ်ႉၸေး ၸႃႉၵႂႃႇၸိူဝ်းၼႆႉ ၸိူဝ်းၼႆႉ မိူဝ်ႈပႆႇတၢႆႁၢင်ႈၸႂ်ႈၼေႃႈ၊ မိူဝ်ႈပႆႇတၢႆတႄႉ ႁၢင်ႈၸႂ်ႈလူင်ဝႆႉ၊ ၵဝ်ၵေႃႈလႅပ်ႈၸႂ်ႈလူလူ မႂ်းၵေႃႈလႅပ်ႈၸႂ်ႈၸႂ်ႈ၊ ပေႃးတၢႆမႃးသမ်ႉတူႇၵႂ်ႈ။ မိူဝ်ႈပႆႇတၢႆႁၢင်ႈၸႂ်ႈ ပေႃးတၢႆသမ်ႉတူႇၵႂ်ႈ ဢၼ်ၸႂ်ႈဢမ်ႇပႃးၶၼ်ႇထႃႇႁႃႉ။ တႄႇမိူဝ်ႈတႄႇသၼ်ႇထေႇမႃး တေႃႇပေႃးထိုင်တေႃႈလဵဝ်ၼႆႉ ဢၼ်လီဢၼ်ၵျႃႉ လီၵျႃႉႁေၸႂ်ႈ၊ ဢဝ်ပရမတ်ႉထတြႃးတႄႉၸႂ်ႈဝႆႉ၊ ဢဝ်ပရမတ်ႉထတြႃးႁေၸႂ်ႈ ဢမ်ႇၸႂ်ႈၼႆတႄႉ ဢၼ်လီဢၼ်ၵျႃႉႁေၸႂ်ႈ။ ၶႂ်ႈဝႃႈၼၼ်ၼႃႇ။ ဢၼ်လီဢၼ်ၵျႃႉႁဵတ်းၸႂ်ၼၼ်ႉ တိုၼ်းမီးလႃးလႃး။ ၼႂ်းၶၼ်ႇထႃႇတူဝ်ႁဝ်းၼႆႉ တႄႇမိူဝ်ႈတႄႇမႃးၼၼ်ႉ ႁၢၼ်ႉတေႃႇပေႃးတေလဵဝ် ဢၼ်လီဢၼ်ၵျႃႉဢၼ်ၸႂ်ၼၼ်ႉ ၸွင်ႇမီးႁိုဝ်။ ဢမ်ႇမီး။ မၼ်းတႄႇႁဵတ်းသင်လႄႈ မၼ်းတႄႇ ပေႃးတေၸဵၼ်းၸႃးတူၺ်း မၼ်းလူဝ်ႇတၢႆလႄႈ မၼ်းတႄႇ မၼ်းတႄႇသၼ်ႇထေႇၼၼ်ႉ သတ်ႉတဝႃႇ ၵူၼ်းသတ်ႉတဝႃႇ တႄႇသၼ်ႇထေႇမႃးဝႃႈ တီႈတႄႉတႄႉ မၼ်းလူဝ်ႇတၢႆ။ မၼ်းႁဵတ်းသင်လႄႈ မၼ်းတႄႇ မၼ်းလူဝ်ႇတၢႆ။ မၼ်းႁဵတ်းသင်လႄႈ မၼ်းတႄႇ မၼ်းလူဝ်ႇတၢႆ။ တီႈတႄႉၼႆႉ မၼ်းလူဝ်ႇတၢႆလႄႈ မၼ်းတွင်ႈမႃးတႄႇဢႃႈ။ မၼ်းတၢႆ မၼ်းႁဵတ်းသင်လႄႈ မၼ်းလူဝ်ႇတႄႇ။ မၼ်းတၢႆၵႂႃႇၼၼ်ႉ မၼ်းလူဝ်ႇတႄႇ။ တၢႆလႄႈ မၼ်းတႄႇ မၼ်းတႄႇသၼ်ႇထေႇၼၼ်ႉ သတ်ႉတဝႃႇ ၵူၼ်းသတ်ႉတဝႃႇ တႄႇသၼ်ႇထေႇမႃးဝႃႈ တီႈတႄႉတႄႉ မၼ်းလူဝ်ႇတၢႆ။ မၼ်းႁဵတ်းသင်လႄႈ မၼ်းတႄႇ မၼ်းလူဝ်ႇတၢႆ။ မၼ်းႁဵတ်းသင်လႄႈ မၼ်းတႄႇ မၼ်းလူဝ်ႇတၢႆ။ တီႈတႄႉၼႆႉ မၼ်းလူဝ်ႇတၢႆလႄႈ မၼ်းတွင်ႈမႃးတႄႇဢႃႈ။ မၼ်းတၢႆ မၼ်းႁဵတ်းသင်လႄႈ မၼ်းလူဝ်ႇတႄႇ။ မၼ်းတၢႆၵႂႃႇၼၼ်ႉ မၼ်းလူဝ်ႇတႄႇ။ ပေႃးဝႆႉႁႂ်ႈၽြႃးရႁၼ်းတႃႇၶဝ်ၸဝ်ႈ မၼ်းတႄႇၼၼ်ႉ ပေႃးတႄႇသၼ်ႇထေႇမႃး ႁဝ်းတၢင်းတၢႆ မႃးၸပ်းမႃးၼႂ်းသၼ်ႇထေႇၼၼ်ႉၵေႃႈၼႆႉ ထၢတ်ႈတၢႆလူင်ၼၼ်ႉ ထၢတ်ႈတၢႆ ၶုၼ်မရၼၼၼ်ႉ မႃးၸပ်းမႃးၼႂ်းတူဝ်မၼ်းၼၼ်ႉ ၵမ်းလဵဝ်ယဝ်ႉၼေႃႈ။ မိူဝ်ႈတၢႆ ပႆႇတၢႆႁၢင်ႈၸႂ် ပေႃးတၢႆသမ်ႉ တူဝ်ၵၼ်ၸႂ် ဢမ်ႇပႃးၶၼ်ႇထႃႇႁႃႉ ၵဝ်ၵေႃႈဢမ်ႇပဵင်းမၼ်းၼေႃႈ ၵေႃႈပၼ်ၼႆ ၽူဝ်လႄႈမေး ဢမ်ႇပဵင်းၵၼ် ဝၼ်းၸဝ်ႉၸဝ်ႉ တေလႆႈၽၢတ်ႇၵၼ် ၵဝ်ၵေႃႈဢမ်ႇပဵင်းမၼ်း မၼ်းၵေႃႈဢမ်ႇပဵင်းၵဝ် တေႃႇတူဝ်ႁဝ်း တေဢမ်ႇပဵင်းတူဝ်ႁဝ်း ႁဝ်းတေပဵင်းပိူၼ်ႈလႆႈႁိုဝ်။ တီႈတႄႉၼႆႉ တူဝ်ႁဝ်းၼႆႉ ၸွင်ႇႁဝ်းပဵင်းလႆႈႁိုဝ် တၵႃႇၶဝ် ဢမ်ႇပဵင်းလႆႈ။ ႁဝ်းဢမ်ႇတေၵႂႃႇပဵင်းပိူၼ်ႈ မၼ်းဢမ်ႇပဵင်းလႆႈ။ ၵွပ်ႈပိူဝ်ႈၼႆ ငိုၼ်းၶမ်း ဢုတ်ႉၸႃႇပိတ်ႉၸေး သင်ႇၶႃႇရ တူဝ်သင်ႇၶႃႇရၼႆႉ တူဝ်ႁဝ်းၵေႃႈသင်ႇၶႃႇရ ငိုၼ်းၶမ်း ဢုတ်ႉၸႃႇပိတ်ႉၸေးၵေႃႈသင်ႇၶႃႇရ။ ၵွပ်ႈပိူဝ်ႈၼႆလႄႈ ၼၢႆးၶဝ် လွတ်ႈၵမ်ႇမထၢၼ်းဝႃႈႁိုဝ်ၵေႃႈ ပွၵ်ႈ တူင်ႇၺႃးတေႃႇ ထိုင်မႃးဝၼ်းတၢႆ တူဝ်လၢႆပႆၵူၺ်းၼေႃႈ မီးၽႂ်ၵႂႃႇလူၺ်ႈ။ ပေႃးႁဝ်းတၢႆ ဢီႈသင်ၵေႃႈဢမ်ႇၵႂႃႇၸွမ်းႁဝ်း။ လိၵ်ႈတႃႇတေႃႇ ၵွႆးၵွမ်ႉ ၸွၼ်ႇဢိမ်ႇၸွၼ်ႇသဝ်းလႄႈ ၸူဝ်ႈယင်ၸႂ်ပႆၵႂႃႇ ၸူဝ်ႈၸႂ်ပႆၵႂႃႇၼႆႉ ၶၼ်ႇထႃႇလူင်ၼႆႉ ၸွၼ်ႇယူႇဢဝ်ၵူၺ်း။ တူဝ်ၶၼ်ႇထႃႇၼႆႉ ၸွၼ်ႇယူႇဢဝ်။ တူဝ်ၶၼ်ႇထႃႇၼႆႉ ပဵၼ်သင်ၵေႃႈ ၸွၼ်ႇယူႇဢဝ် ႁိမ်ယူႇဢဝ် ၸွၼ်ႇႁႂ်ႈႁိမ်ဢဝ်။ ဢငႃးၶၼ်ႇထႃႇဝႃႈ ၵႂၢမ်းမၢၼ်ႈဝႃႈ ၸွၼ်ႇဢဝ်ၵူၺ်း ၸွၼ်ႇႁိမ်ၵိၼ်ၵဵပ်းႁိမ်ၵမ်းဢေႃႈ။ လိၵ်ႈတႃႇတေႃႇ ၵွႆးၵွမ်ႉ ၸွၼ်ႇဢိမ်ႇၸွၼ်ႇသဝ်းလႄႈ ၸူဝ်ႈယင်ၸႂ်ပႆၵႂႃႇ ၸူဝ်ႈၸႂ်ပႆၵႂႃႇၼႆႉတႄႉ ၸွၼ်ႇၶၼ်ႇထႃႇၼႆႉ ၸွၼ်ႇႁိမ်ဢဝ်ၵူၺ်း။ ပေႃးဝၢင်းယၢႆႈၵၼ်ၵႂႃႇတႄႉ ၸွၼ်ႇၵေႃႈမၼ်းဢမ်ႇလႆႈယဝ်ႉၼေႃႈ။ လိၵ်ႈတႃႇတေႃႇ ၵွႆးၵွမ်ႉ ၸွၼ်ႇဢိမ်ႇၸွၼ်ႇသဝ်းလႄႈ ၸူဝ်ႈယင်ၸႂ်ပႆၵႂႃႇ ဢႃႇတိၼဝႃႇတေႃႇ ၵွင်ႈပဵၼ်ပုမ်ႇပွႆႇ တိူဝ်ႉႁၢင်ႈၼိုင်ႈ ၼမ်ၼႃႇလၢႆၽွၼ်း။ ဢႃႇတိၼဝႃႇတေႃႇဝႃႈၼေႃႈ။ တီႈၶၼ်ႇထႃႇလူင်ၼႆႉ ပဵၼ်ဢပျတ်ႈလၢႆလၢႆ။ ၶၼ်ႇထႃႇၸွၼ်ႇႁိမ်ၸွၼ်ႇယူႇလူင်ၼႆႉ ၶၼ်ႇထႃႇႁိမ်ယူႇလူင်ၼႆႉ ပဵၼ်ဢပျတ်ႈလၢႆလၢႆ။ ၶၼ်ႇထႃႇႁိမ်ယူႇၼႆႉ ပဵၼ်သင်ၵေႃႈ ပဵၼ်ဢပျတ်ႈလၢႆလၢႆ။ ၵိူတ်ႇထဝ်ႈပဵၼ်တၢႆၸဵပ်းမႆႈ တၵႃႇၶဝ်မႃးဢႃးထုၵ်ႉတြႃးၼႆႉ ဝေႇတၼႃႇဢမ်ႇလႆႈၶၢမ်ႇၸႃးၼႆႉ တုၵ်ႉၶဝေႇတၼႃႇ ယေႃးၵီႇၶဝ်ဢမ်ႇလႆႈၶၢမ်ႇၸႃးၼႆႉ တုၵ်ႉၶဝေႇတၼႃႇ လႆႈၶၢမ်ႇၸႃး ဢၼ်လီလၢႆလၢႆ ၵိူတ်ႇထဝ်ႈပဵၼ်တၢႆ တုၵ်ႉၶၼႆႉ ၵိူတ်ႇထဝ်ႈပဵၼ်တၢႆ ႁွၼ်ႉႁႆႈမႆႈၸႂ် တုၵ်ႉၶတၵၼႆႉ တုၵ်ႉၶၼႆႉ မႃးၸူႉတီႈၶၼ်ႇထႃႇၼႆႉ ၶၼ်ႇထႃႇၼႆႉ ပွင်ႇဝႃႈ တီႈၸူႉတုၵ်ႉၶ။ ၶၼ်ႇထႃႇဢၼ်မႃးၼႆႉ ပွင်ႇဝႃႈသင် တီႈတုၵ်ႉၶမႃးၸူႉတုမ် တုၵ်ႉၶမႃးၸူႉတုမ်လႄႈ ၸင်ႇဝႃႈၶၼ်ႇထႃႇ။ ၶၼ်ႇထႃႇၼႆႉ တုၵ်ႉၶမႃးၸူႉတုမ်။ ၶၼ်ႇထႃႇၼႆႉ ဢီႈသင်ၸူႉတုမ် တုၵ်ႉၶမႃးၸူႉတုမ်။ ၼတ်ႉထိ ၶၼ်ႇထႃႇ တမံ တုၵ်ႉၶံ ၶၼ်ႇထႃႇၼႆႉ တူႇတေႃႇ သိင်းယေး မီးတီႈမသီႇဝႃႈၼေႃႈ။ ဢၼ်တုၵ်ႉၶႁႂ်ႈၶၼ်ႇထႃႇၼႆႉ မီးသင်ယဝ်ႉ။ ၶၼ်ႇထႃႇၵေႃႈဝႆႉတီႈၼိုင်ႈ တုၵ်ႉၶၵေႃႈဝႆႉတီႈၼိုင်ႈ ၸွင်ႇတေပဵၼ်လႆႈႁိုဝ်။ တုၵ်ႉၶၼႆႉ ၵွပ်ႈမီးၶၼ်ႇထႃႇ၊ တုၵ်ႉၶၼႆႉ ၵွပ်ႈမီးၶၼ်ႇထႃႇ၊ တုၵ်ႉၶၼႆႉ ၵွပ်ႈသင် ၵွပ်ႈမီးၶၼ်ႇထႃႇ။ ဢၼ်ၸႂ်ဢမ်ႇပႃးၶၼ်ႇထႃႇႁႃး ၵဝ်ၵေႃႈဢမ်ႇပဵင်းမၼ်း မၼ်းၵေႃႈဢမ်ႇပဵင်းၵဝ် ၵဝ်ၵေႃႈဢမ်ႇပဵင်းၵဝ်ၼႃႇ။ ၸင်ႇဝႃႈ ဢႃႇတိၼဝႃႇတေႃႇ ၵွင်ႈပဵၼ်ပုမ်ႇပွႆႇ တိူဝ်ႉႁၢင်ႈၼိုင်ႈ ၼမ်ၼႃႇလၢႆၽွၼ်း။ ၶၼ်ႇထႃႇလူင်ၼႆႉ ႁဝ်းလုမ်းလႃးပၼ်ပၼ် ၸဝ်ႈသူႇရိယႃႇ မႃးႁေႃးတြႃးၼၼ်ႉၼႃႇ မိုၼ်းတႃမႃးၵေႃႈ လႆႈသုၵ်ႈၼႃႈပၼ် သီၶဵဝ်ႈပၼ် ၵႂႃႇၽၢႆႈဢွၼ်ႇၽၢႆႈလူင်ပၼ် လႆႈၼုင်ႈပၼ်ၶူဝ်း လႆႈလူပၼ်လုမ်းလႃးပၼ်ၼႆႉ ၶၼ်ႇထႃႇလူင်ၼႆႉ မိူၼ်ၼင်ႇၶူဝ်းႁၢပ်ႇၼၵ်းယဝ်ႉ။ ၶၼ်ႇထႃႇၼႆႉ မိူၼ်ၼင်ႇသင် ႁဝ်းလုမ်းလႃးပေႃးတၢၼ်ႇၼႆႉ မၼ်းဢမ်ႇၸွမ်းၸႂ်ႁဝ်း၊ ႁဝ်းလုမ်းလႃးပေႃးတၢၼ်ႇၼႆႉ ၸွင်ႇၸွမ်းၸႂ်ႁဝ်းႁိုဝ် ဝၢင်းပွၵ်ႈ။ ႁဝ်းဢမ်ႇၶႂ်ႈၼၢဝ်ၼႆ ပေႃးတေၼၢဝ်မႃး ၸွင်ႇဝႃႈလႆႈ။ ဢမ်ႇၶႂ်ႈၼၢဝ် ဢမ်ႇၶႂ်ႈၸဵပ်း ဢမ်ႇၶႂ်ႈသႅပ်ႇ ဢမ်ႇၶႂ်ႈထဝ်ႈ ဢမ်ႇၶႂ်ႈႁႅင်း ယွပ်ႈယွမ်းၼႆ ဢၼ်ၵျိူၵ်ႈဢမ်ႇလူဝ်ႇလၢႆလၢႆ တီႈၶၼ်ႇထႃႇၼႆႉ ပဵၼ်ဢပျတ်ႈလူင်လၢႆလၢႆ။ တီႈၶၼ်ႇထႃႇၼႆႉ မဵဝ်းဢမ်ႇလီလၢႆလၢႆ မႃးၸူးတိၵ်းတိၵ်း၊ ယိင်ႈထဝ်ႈယိင်ႈမႃးၸူးတိၵ်းတိၵ်း။ ၶၼ်ႇထႃႇၼႆႉ ယိင်ႈႁိုင်ယိင်ႈမႃးၸူးတိၵ်း၊ ယိင်ႈႁိုင်ယိင်ႈၵျႃႉ ၶၼ်ႇထႃႇၼႆႉ ယိင်ႈႁိုင်ယိင်ႈၵျႃႉၼႆႉ ယိင်ႈႁိုင်ယိင်ႈၵျႃႉၼႆႉ တၵႃႇၶဝ် ယိင်ႈႁိုင်ယိင်ႈၵျႃႉ။ မိူဝ်းၼႃႈထၢင်ႇတေၵျႃႉ သမ်ႉတုၵ်ႉၶတိၵ်းတိၵ်းဝႃႈ။ ဝႃႈၸွမ်းႁဝ်းလူး၊ မိူဝ်းၼႃႈထၢင်ႇတေၵျႃႉ သမ်ႉတုၵ်ႉၶတိၵ်းတိၵ်း။ မိူဝ်းၼႃႈထၢင်ႇတေၵျႃႉ သမ်ႉတုၵ်ႉၶတိၵ်းတိၵ်း။ တုၵ်ႉၶၼႆႉ ၸၢတ်ႈၵွၼ်ႇ ဢၼမတၵ မိုၼ်ႇၸၢတ်ႈသႅၼ်ပၢၼ် ႁဝ်းလႆႈၶၼ်ႇထႃႇတုၵ်ႉၶ၊ ႁဝ်းလႆႈသင်၊ မိူဝ်ႈလဵဝ်ၵေႃႈ လႆႈၶၼ်ႇထႃႇတုၵ်ႉၶ၊ မိူဝ်ႈလဵဝ်လႆႈသင်၊ မိူဝ်ႈၽုၵ်ႈမႃး တေလႆႈသင်။ မိူဝ်ႈၽုၵ်ႈမႃး လႆႈငိုၼ်းလႆႈၶမ်းၼၼ်ႉလႄႈ ပဵၼ်ၶၼ်ႇထႃႇတုၵ်ႉၶၵေႃႈယဝ်ႉ။ မိူဝ်ႈၽုၵ်ႈမႃး ၵႂႃႇၵႃႉသုၼ်ႇမၼ်းတလေးမႃး ယၢၼ်ႇၵုင်ႇမႃး လႆႈၵႃးပဵၼ်လၢႆလမ်း လႆႈတိုၵ်ႉပဵၼ်လၢႆလမ်းၼႆသေတႃႉၵေႃႈ တီႈတႄႉလႄႈ လႆႈတူဝ်ၶၼ်ႇထႃႇတုၵ်ႉၶၵေႃႈယဝ်ႉၵေႃႈ ၶႂ်ႈလႆႈသင်လႆႈ ယဝ်ႉတီႈၶၼ်ႇထႃႇတုၵ်ႉၶၵူၺ်း။ ၶႂ်ႈလႆႈသင်လႆႈ ယဝ်ႉတီႈလႂ်၊ ယဝ်ႉတီႈတၢင်းၶၼ်ႇထႃႇ။ ဢၼ်တေမႃးတၢင်းၼႃႈၼႆႉ မီးၶၼ်ႇထႃႇတုၵ်ႉၶၵူၺ်းၵူၺ်း။ မိူဝ်ႈၽုၵ်ႈၵေႃႈ မီးၶၼ်ႇထႃႇတုၵ်ႉၶၵူၺ်း၊ မိူဝ်ႈႁိုဝ်းၵေႃႈ မီးၶၼ်ႇထႃႇတုၵ်ႉၶၵူၺ်း၊ ဝူင်ႈတေမႃးၵေႃႈ မီးၶၼ်ႇထႃႇတုၵ်ႉၶၵူၺ်း၊ လိူၼ်တေမႃးၵေႃႈ မီးၶၼ်ႇထႃႇတုၵ်ႉၶၵူၺ်း၊ ပီတေမႃးၵေႃႈ မီးၶၼ်ႇထႃႇတုၵ်ႉၶၵူၺ်း၊ ၸူဝ်ႈပႆႇတၢႆ မီးၶၼ်ႇထႃႇတုၵ်ႉၶၵူၺ်း။ ၽဝၸၢတ်ႈတေမႃး ဢၼႃႇၵၢတ်ႈဝၼ်းလိုၼ်းၵေႃႈ မီးၶၼ်ႇထႃႇတုၵ်ႉၶၵူၺ်းၼႆၼေႃႈ။ ဢႃႇတိၼဝႃႇတေႃး ၵွင်ပဵၼ်ပုမ်ႇပူၺ် တိူဝ်ႉႁၢင်ႈၼိုင်ႈ ၼမ်ၼႃလၢႆၽွၼ်း။ ဝိပရိၼႃႇမထမ်ႇမတေႃး ၽွၵ်ႈၽွၵ်ႈပဵၼ်ပဵၼ် လူႉလႅၵ်ႇယုင်ႈ မဝ်ႇမုၵ်ႉႁၼ်ၽင်ႇသုတ်းလႅၼ်။ တုၵ်ႉၶၼႆႉ မီးတီႈသုတ်းလႅၼ်မၼ်းၼႃႇ။ တုၵ်ႉၶၼႆႉ ပေႃးပႆႇႁႂ်ႈလွတ်ႈၼိပ်ႉပၢၼ်ႇ ႁႂ်ႈပေႃးပႆႇႁွတ်ႈၼိပ်ႉပၢၼ်ႇသေ မိူၼ်ၼင်ႇၵူၼ်းၵႂႃႇၼႂ်းသမုတ်ႉတရႃႇၼၼ်ႉ သမုတ်ႉတရႃႇၼႆႉ ၸွင်ႇႁၼ်ၽင်ႇႁိုဝ်။ သမုတ်ႉတရႃႇၼႆႉ ဢမ်ႇႁၼ်ၽင်ႇလႃးလႃး၊ သမုတ်ႉတရႃႇယင်းၵႅပ်ႈလူးၵွၼ်ႇ။ ဢၼမတၵ သမ်ႇသရႃႇလူင်ၼႆႉ ဢမ်ႇႁၼ်ၽင်ႇလႃးလႃး ၼေႃႈ။ ဢႃႇတိၼဝႃႇတေႃး ၵွင်ပဵၼ်ပုမ်ႇပူၺ် တိူဝ်ႉႁၢင်ႈၼိုင်ႈ ၼမ်ၼႃလၢႆၽွၼ်း။ ဝိပရိၼႃႇမထမ်ႇမတေႃး ၽွၵ်ႈၽွၵ်ႈပဵၼ်ပဵၼ် လူႉလႅၵ်ႇယုင်ႈ မဝ်ႇမုၵ်ႉႁၼ်ၽင်ႇသုတ်းလႅၼ်။ ဢၼ်ၽွၵ်ႈၽွၵ်ႈပဵၼ်ပဵၼ် လႅၵ်ႈလႅၵ်ႈလၢႆလၢႆၼႆႉ မီးတီႈသုတ်းမၼ်းဝႃႈ။ တႃႇတဝႃႇတေႃး တူင်ႉၼႂ်းလွင်ႈလူင်လႄႈၸၢင်ႈ ဢႃႇသဝႃႇသီႇမေႇ ပရိသတ်ႈတၵႃႇၶုၼ်ၼၢင်းၶဝ် ယေႃးၵီႇၶဝ်တင်းသဵင်ႈ ႁဝ်းလုၺ်းၼႂ်းဢႃႇသဝႃႇသီႇမေႇ ပေႃးဢမ်ႇယဝ်ႉဢမ်ႇဝၢႆးလႆႈဝႃႈ။ ၶၼ်ႇထႃႇၼႆႉပဵၼ်ဢပျတ်ႈ ၸင်ႇဝႃႈ ၵဝ်ၵေႃႈဢမ်ႇပႅင်ႇမၼ်းၼေႃႈ၊ မၼ်းၵေႃႈဢမ်ႇပႅင်ႇၵဝ်၊ ၵဝ်ၵေႃႈဢမ်ႇပႅင်ႇၵဝ်။ မိူဝ်ႈလႂ်သေဢမ်ႇဝႃႈ ယုၵ်ႉၼၢမ်ႇၼႆႉ မၼ်းၶႂ်ႈပဵၼ်ၸိူင်ႉၼင်ႇႁိုဝ်ၵေႃႈ မၼ်းပဵၼ်။ ယုၵ်ႉၼၢမ်ႇၼႆႉ ပဵၼ်ႁင်းမၼ်း၊ ယုၵ်ႉၼၢမ်ႇၼႆႉ ပဵၼ်လူႉယူႇႁင်းမၼ်း။ ယုၵ်ႉၼၢမ်ႇၼႆႉ ႁဵတ်းသင်၊ ပဵၼ်လူႉယူႇႁင်းမၼ်း။ ၸိူင်ႉၼင်ႇႁဝ်းၶႂ်ႈပဵၼ်ၼၼ်ႉ ၸွင်ႇမၼ်းပဵၼ်၊ ဢမ်ႇပဵၼ်။ ဝၢင်းပွၵ်ႈ ဢုၵ်ႉၸႃႇပႅတ်ႈၵူၼ်းၵႂႃႇဝႃႈ၊ ဝၢင်းပွၵ်ႈ ႁႃၵေႃႈႁႃဝႆႉ တၵႃႇၶဝ် ဢမ်ႇယူႇ ဢမ်ႇလပ်း ဢမ်ႇသဝ်း ဢမ်ႇလႅဝ် ႁႃဝႆႉငိုၼ်းၶမ်း ဢုၵ်ႉၸႃႇပိတ်ႉၸေး။ မၢင်ပွၵ်ႈ ဢုၵ်ႉၸႃႇပိတ်ႉၸေးပႅတ်ႈႁဝ်း၊ ဢုၵ်ႉၸႃႇပိတ်ႉၸေးပႅတ်ႈႁဝ်းၼၼ်ႉ ၵႂႃႇၸွမ်းယၢၼ်ႇသူႇႁႃႈပႃး။ ဝၢင်းပွၵ်ႈ ႁမ်ႉဢုၵ်ႉၸႃႇပိတ်ႉၸေး ယၢၼ်ႇသူႇႁႃႈပႃး ဢမ်ႇမႃးယႃႉ တိုၵ်ႉတဵမ်ဢူၵ်းတဵမ်ၸႂ် တိုၵ်ႉပျေႃႇတိုၵ်ႉမူၼ်ႈၼေႃႈ။ ၵၢမ်ႇၸိၵ်း ဢုတုႁႃႇရ ၵျွင်းတြႃး ဢမ်ႇၽွမ်ႉၵၼ်ယဝ်ႉ။ ႁူဝ်မၼ်းမႃး ႁၢင်မၼ်းႁႅင်ႈယဝ်ႉ။ ၼၢႆးၼႆႉ တၢႆပႅတ်ႈတၢင်းမီးမၼ်းယဝ်ႉ ၼႆဝႃႈ။ ၼၢႆးၼႆႉ တၢႆပႅတ်ႈတၢင်းမီးမၼ်းဝႃႈ၊ ၶိင်းၼႆႉ တၢႆပႅတ်ႈတၢင်းမီးမၼ်းၼႆ ယၢမ်ႈယိၼ်းၼႆ။ သေလၢႆတၢင်းမီးမၼ်းၵူၺ်း တၢႆပႅတ်ႈယဝ်ႉၼႆ။ ဝၢင်းပွၵ်ႈ ဢုၵ်ႉၸႃႇပႅတ်ႈၵူၼ်းၵႂႃႇ၊ ဝၢင်းပွၵ်ႈ ၵူၼ်းပႅတ်ႈဢုၵ်ႉၸႃႇၵႂႃႇ။ ႁဵတ်းသင်လႆႈပႅတ်ႈၵၼ် မႃးဝူၼ်ႉတူၺ်း ၵွပ်ႈပိူဝ်ႈမၼ်းမၼ်ႈ ယဝ်ႉတီႈဢၼိၵ်ႉၸၵူၺ်း။ ဢမ်ႇမၼ်ႈသေတႄႉၼေႃႈ ဢၼိၵ်ႉၸ။ ဢၼ်လီၵူဝ်ၼႃႇၼႆႉဝႃႈ ပိူၼ်ႈဢဝ်တၢႆႁဝ်းၵေႃႈ ဢမ်ႇလီၵူဝ်၊ ၵမ်ႇၽႃႇၾႆးမႆႈ ၵမ်ႇၽႃႇလွင်ႇၵေႃႈ ဢမ်ႇလီၵူဝ်၊ ပိူၼ်ႈတီႉႁဝ်း ယွပ်းႁဝ်းၵေႃႈ ဢမ်ႇလီၵူဝ်၊ ႁဝ်းပဵၼ်တၢင်းၶႆႈၵေႃႈ ဢမ်ႇလီၵူဝ်။ တီႈတႄႉတႄႉ ဢၼ်လႆႈၵူဝ်ၼႃႇသေပိူၼ်ႈၼႆႉ ဢၼ်လႆႈဝႆႉၶၼ်ႇထႃႇ၊ ဢၼ်လႆႈဝႆႉၶၼ်ႇထႃႇတုၵ်ႉၶလူင်ၼႆႉ၊ ဢၼ်လီၵူဝ်ၼႃႇၼႆႉ ဢၼ်လႆႈဝႆႉၶၼ်ႇထႃႇလူင်တုၵ်ႉၶ။ ဢၼ်လီၵူဝ်ၼႃႇၼႆႉ ပဵၼ်သင်၊ ၶၼ်ႇထႃႇ။ ဢၼ်လီၵူဝ်ၼႃႇၼႆႉ ပဵၼ်သင်၊ ၶၼ်ႇထႃႇ။ ၶၼ်ႇထႃႇလႄႈတုၵ်ႉၶ မၼ်းၵိုၵ်းၵပ်းၸပ်းၵၼ်ၼႃႇ။ ဢၼ်လီၵူဝ်ၼႃႇၼႆႉ ဢၼ်လႆႈဝႆႉၶၼ်ႇထႃႇလူင်တုၵ်ႉၶ။ ဢမ်ႇၸွမ်းၼင်ႇၵၢင်ၸႂ် ဢမ်ႇဝႃႈလႆႈ ဢၼတ်ႉတႁွႆးၼေႃႈ။ ၼႆႉပဵၼ်ထမ်ႇမသင်ႇဝေႇၵတြႃး ဝူၼ်ႉၵႂႃႇၸိမ်မၼ်း ၼႆဝႃႈ။ ၸင်ႇဝႃႈ ႁၵ်ႉၵၼ်ႁူမ်ႈသဝ်းၵဝ်ၼၢဝ်းႁိုင်ၵေႃႈ ႁၵ်ႉၵၼ်ႁူမ်ႈသဝ်းၵဝ်ၼၢဝ်းၵေႃႈ လၢႆးလိုၼ်းဝၢႆး သမ်ႉၽၢတ်ႇယၢၼ်ယူႇယဝ်ႉ။ မီးၸႂ်ၸူမ်းပႅင်း ႁၵ်ႉႁႅင်းၵေႃႈလၢႆး လိုၼ်းဝၢႆးသမ်ႉ လိုၼ်းဝၢႆးမႆႈၸႂ်ယူႇယဝ်ႉ။ ဢၼ်ႁၵ်ႉၵၼ်ၼႆႉ ယဝ်ႉတီႈတၢင်းမႆႈၸႂ်။ ဢၼ်ႁၵ်ႉၵၼ်ၼႆႉ ယဝ်ႉတီႈလႂ်၊ တၢင်းမႆႈၸႂ်ၼႆႉ လုၵ်ႉတီႈလႂ်မႃး၊ လုၵ်ႉတီႈတၢင်းႁၵ်ႉမႃး။ ႁၵ်ႉၵွပ်ႈမေး မႆႈၵွပ်ႈမေး၊ ႁၵ်ႉၵွပ်ႈၽူဝ် မႆႈၵွပ်ႈၽူဝ်၊ ႁၵ်ႉၵွပ်ႈဢုၵ်ႉၸႃႇပိတ်ႉၸေးငိုၼ်းၶမ်း မႆႈၵွပ်ႈဢုၵ်ႉၸႃႇပိတ်ႉၸေးငိုၼ်းၶမ်း။ တၢင်းႁၵ်ႉၼႆႉလုၵ်ႉ တၢင်းမႆႈၼႆႉ လုၵ်ႉတီႈတၢင်းႁၵ်ႉၼႆႉ ဢေႃႈ တၢင်းမႆႈၼႆႉ လုၵ်ႉတီႈတၢင်းႁၵ်ႉမႃး။ တၢင်းမႆႈၼႆႉ လုၵ်ႉတီႈလႂ်မႃး။ တၢင်းႁၵ်ႉၼမ်ၵေႃႈ တၢင်းမႆႈၼမ်၊ တၢင်းႁၵ်ႉၼမ်ၵေႃႈ ပဵၼ်သင်၊ တၢင်းႁၵ်ႉၼမ်ၵေႃႈ တၢင်းမႆႈၼမ်၊ တၢင်းမႆႈၼမ်ၵေႃႈ ၼမ်ႉတႃတူၵ်းၼမ်၊ တၢင်းမႆႈၼမ်သမ်ႉပဵၼ်သင်၊ ၼမ်ႉတႃတူၵ်းၼမ်။ ၼမ်ႉတႃတူၵ်းၼမ် ႁိူဝ်ႉတူဝ်ႁိူဝ်ႉၸႂ်ၼမ်ၼႆႉ ၸွင်ႇႁိူဝ်ႉႁိုဝ်။ ၼမ်ႉတႃတူၵ်းၼမ် ႁိူဝ်ႉၼမ်ၼႆႉ ႁိူဝ်ႉၼမ်။ ပေႃးႁိူဝ်ႉၼမ်ၵေႃႈ ဢမ်ႇတုၵ်ႉၶၼမ်ၼႆႉ။ ငဝ်လုၵ်ႉၵႃႈလႂ်မႃး၊ လုၵ်ႉတီႈတၢင်းႁၵ်ႉမႃး။ ငဝ်လုၵ်ႉၵႃႈလႂ်မႃး၊ ပေႃးဝႃႈတၢင်းႁၵ်ႉ တၢင်းႁၵ်ႉၼႆတႄႉ လီထွမ်ႇၼေႃႈ။ ပေႃးဝႃႈတၢင်းႁၵ်ႉၼႆႉ လီထွမ်ႇ။ တီႈတႄႉတႄႉ တၢင်းႁၵ်ႉၼႆႉ ပဵၼ်တၼ်ႇႁႃႇ။ တၢင်းႁၵ်ႉၼႆႉ ပဵၼ်သင်ၵေႃႈ ဢၼ်ၸၢင်ႈမိုတ်ႈ ဢၼ်ၸၢင်ႈမၵ်ႉ ဢၼ်ၸၢင်ႈႁၵ်ႉ ဢၼ်ၸၢင်ႈၵျိူၵ်ႈ ဢၼ်ၸၢင်ႈတွင်ႉမႆႈ ဢၼ်ၸၢင်ႈၶလႆႈ ဢၼ်ၸၢင်ႈဢႅပ်ႇ ဢၼ်ၸၢင်ႈဢိူမ်ႈ တင်းလူင်ၼႆႉ ပဵၼ်တၼ်ႇႁႃႇယဝ်ႉ။ ပဵၼ်သင်ၵေႃႈ တၼ်ႇႁႃႇၼႆႉ ပဵၼ်သမုတယသၸ်ႉၸႃႇ။ တၼ်ႇႁႃႇၼႆႉ ပဵၼ်သင် သမုတယသၸ်ႉၸႃႇ။ သမုတယပဵၼ်သၸ်ႉၸႃႇၼႆႉ ပဵၼ်လွင်ႈတၢင်းၶၢၼ်ၸႂ်။ ပဵၼ်လွင်ႈသင် လွင်ႈတၢင်းၶၢၼ်ၸႂ်။ လုၵ်ႉတီႈလႂ်မႃး၊ လုၵ်ႉတီႈတၢင်းႁၵ်ႉမႃး။ လုၵ်ႉၵႃႈလႂ်ၵေႃႈ ႁဝ်းႁၵ်ႉၶၼ်ႇထႃႇ ႁဝ်းၸင်ႇတုၵ်ႉၶ တၵႃႇႁဝ်း ၼေႃႈ။ ပေႃးႁၼ်ပိင်ႇၺၢပ်ႈယူႇၸိုင် လွင်ႈတၢင်းႁၵ်ႉတၼ်ႇႁႃႇထၢင်ႇႁိုင်၊ ပေႃးႁၼ်ပရမတ်ႉယူႇၸိုင် လွင်ႈတၢင်းႁၵ်ႉတၼ်ႇႁႃႇယၢၼ်ႁိုင်။ ၵွပ်ႈၼႆလႄႈ ဝႆႉဝူၼ်ႉတူၺ်း ၶပ်ႉလူၶိုင်ႈ ၼင်ႇႁိုဝ်ဝိပသ်သၼႃႇၺၢၼ်ႇတေထိုင် သတိပထၢၼ်တြႃး ၵျူဝ်းၸႃးယႃႇယူႇမိူင်း။ သတိပထၢၼ်ဢယႃႇၸိုင် ဝိပသ်သၼႃႇၺၢၼ်ႇႁၼ်ထိုင်။ တွင်းလူၵႆႉၵႆႉလႄႈ ယႃႇပေဝႆႉၸႂ်ၼိုင်။ ယေႃးၵႃႇဝၸရ ယထႃႇၽူႇတ ၺၢၼ်ႇႁၼ်ထိုင်။ ၼႆႉ လႆႈၸႃႉဝႆႉၵပျႃႇၸိူင်ႉၼႆ။ ပေႃးႁၼ်ပိင်ႇၺၢပ်ႈယူႇၸိုင် လွင်ႈတၢင်းႁၵ်ႉတၼ်ႇႁႃႇထၢင်ႇႁိုင်၊ ဢၼ်တၼ်ႇႁႃႇထၢင်ႇႁိုင်ၼႂ်းတူဝ်ၼႆႉ လုၵ်ႉတီႈတၢင်းႁၵ်ႉမႃး။ လုၵ်ႉၵႃႈလႂ်မႃးၵေႃႈ ၵွပ်ႈပိူဝ်ႈယဝ်ႉတီႈပိင်ႇၺၢပ်ႈ တူဝ်ၶၼ်ႇထႃႇ ဢပျတ်ႈၶၼ်ႇထႃႇဢမ်ႇႁၼ်။ ပေႃးႁၼ်ပိင်ႇၺၢပ်ႈယူႇၸိုင် လွင်ႈတၢင်းႁၵ်ႉတၼ်ႇႁႃႇထၢင်ႇႁိုင်၊ တၼ်ႇႁႃႇထၢင်ႇၼႂ်းလႂ်၊ ထၢင်ႇၼႂ်းမွၵ်ႇႁူဝ်ၸႂ်၊ ထၢင်ႇၼႂ်းလႂ် ထၢင်ႇၼႂ်းမွၵ်ႇ။ ပေႃးႁၼ်ပိင်ႇၺၢပ်ႈ ႁၼ်ပိင်ႇၺၢပ်ႈၵူၺ်း ယဝ်ႉတီႈပိင်ႇၺၢပ်ႈၵူၺ်း ၵဝ်မႂ်း ၽူႈယိင်းၵူၼ်းၸၢႆး ပုၵ်ႉၵူဝ်ႇသတ်ႉတဝႃႇ ၸဝ်ႈသူႇရိယႃႇမႁေႃးၼႃႇ တိၼ်ၵဝ် မိုဝ်းၵဝ် ၶႃၵဝ် ႁူၵဝ် တႃၵဝ်ၼႆႉ ၸႃႉၵႂႃႇ ယဝ်ႉတီႈပိင်ႇၺၢပ်ႈလၢႆလၢႆ။ ပေႃးႁၼ်တီႈပိင်ႇၺၢပ်ႈလၢႆလၢႆ ၼိူဝ်ယုၵ်ႉၼၢမ်ႇႁၼ် ပေႃးၼႆၸိုင် တၼ်ႇႁႃႇထၢင်ႇႁိုင်။ ပေႃးႁၼ်ပိင်ႇၺၢပ်ႈယူႇၸိုင် လွင်ႈတၢင်းႁၵ်ႉတၼ်ႇႁႃႇထၢင်ႇႁိုင်။ ပေႃးႁၼ်ပရမတ်ႉယူႇၸိုင် ၵဝ်မႂ်း ၽူႈယိင်းၵူၼ်းၸၢႆး ပုၵ်ႉၵူဝ်ႇသတ်ႉတဝႃႇ တိၼ်ၵဝ် ၶႃၵဝ် မိုဝ်းၵဝ်ၵေႃႈဢမ်ႇႁၼ်၊ ယေႃးၵီႇၶဝ်ၼင်ႈႁဵတ်းၼၼ် ၶႃၵေႃႈဢမ်ႇႁၼ် တိၼ်ၵေႃႈဢမ်ႇႁၼ် မိုဝ်းၵေႃႈဢမ်ႇႁၼ် ပုမ်ၵေႃႈဢမ်ႇႁၼ်၊ ႁၼ်ၼိူဝ်ဢၼ်ပဵၼ်ဢၼ်လူႉၵူၺ်း၊ ႁၼ်ၼိူဝ်ဢၼ်ၼဵတ်းလၢႆလၢႆၵူၺ်း၊ ႁၼ်ၼိူဝ်ဢၼ်သၢၼ်ႈလၢႆလၢႆၵူၺ်း။ ၼဵတ်းၵဝ်ႇႁႃလၢႆၵႂႃႇ ၼဵတ်းမႂ်ႇပေႃႇမႃး၊ ပေႃးၼဵတ်းၵဝ်ႇႁႃလၢႆၵႂႃႇ ၼဵတ်းမႂ်ႇပေႃႇမႃး၊ ပေႃးၼဵတ်းၵဝ်ႇႁႃလၢႆၵႂႃႇ ဢီႈသင်ပေႃႇမႃး၊ ၼဵတ်းမႂ်ႇပေႃႇမႃး။ ၵူၼ်ႉၵဝ်ႇႁႃလၢႆၵႂႃႇ ၵူၼ်ႉမႂ်ႇပေႃႇမႃးၼႆ။ ဢၼ်ၵႅၼ်ႇၵဝ်ႇႁႃလၢႆၵႂႃႇ ၵႅၼ်ႇမႂ်ႇ၊ ႁၼ်တီႈမၼ်းၵႅၼ်ႇၵူၺ်း ႁၼ်တီႈမၼ်းယွၼ်ႈၵူၺ်း ႁၼ်တီႈမၼ်းတွတ်ႇ ႁၼ်တီႈမၼ်းသၢၼ်ႈလၢႆလၢႆၵူၺ်း ဝႃႈၼႆသေ ၵဝ်မႂ်း ၽူႈယိင်းၵူၼ်းၸၢႆး ၸွင်ႇႁၼ်ႁိုဝ်။ ပေႃးဢမ်ႇႁၼ်ၵေႃႈ ၸွႆးတီႈတူဝ်ၵဝ်၊ ၵဝ်ၼႆႉ တွင်ႈလႆႈၸွႆးဢႃႈ။ တူဝ်ဢမ်ႇႁၼ် တူဝ်ၼင်ႈၵေႃႈဢမ်ႇႁၼ်တူဝ်၊ ၼင်ႈႁဵတ်းၼႆဢမ်ႇႁၼ်တူဝ်၊ ၼင်ႈႁဵတ်းၼႆဢမ်ႇႁၼ်ၶႃ၊ ၼင်ႈႁဵတ်းၼႆဢမ်ႇႁၼ်တိၼ်၊ ၼင်ႈႁဵတ်းၼႆဢမ်ႇႁၼ်မိုဝ်း၊ ႁၼ်တီႈသၽေႃးတြႃးပဵၼ်မႃးၵူၺ်း။ ႁၼ်တီႈသင်ၵေႃႈ သၽေႃးတြႃး ဢၼ်တွတ်ႇ ဢၼ်ယွၼ်ႈ ဢၼ်သၢၼ်ႈ ဢၼ်ၼဵတ်း ဢၼ်ၼႃၼၼ်ႉ ဢၼ်ၼႆႉ သၢၼ်ႈ သၢၼ်ႈ တင်းတူဝ် သၢၼ်ႈတင်းတူဝ် သၢၼ်ႈတင်းတူဝ် တွတ်ႇတင်းတူဝ် ယွၼ်ႈတင်းတူဝ် ႁၼ်တီႈဢၼ်သၢၼ်ႈ ဢၼ်ၼဵတ်းဝႆႉ တီႈပီမႅပ်ႈၼၼ်ႉ ဢၼ်သၢၼ်ႈ ဢၼ်မႃး ဢၼ်တွတ်ႇ ဢၼ်ယွၼ်ႈမႃး ႁၼ်ၵႂႃႇတင်းတူဝ် သတိၸပ်းၸွမ်း ၸပ်းၸွမ်းၼႆႉ ဢမ်ႇႁၼ်ၼေႃႈ။ ၶႃၵေႃႈဢမ်ႇႁၼ် တူဝ်ၵေႃႈဢမ်ႇႁၼ် ဢၵျွင်းဝႃႈ ၶႃၵေႃႈဢမ်ႇႁူႉ ႁႂ်ႈႁၼ်တၢၼ်ႇၼၼ်ႉ ႁၼ်တီႈၼဵတ်း တီႈသၢၼ်ႈလၢႆလၢႆၵူၺ်း။ ဢၵျွင်းၶႃၵဝ်ၼဵတ်း ယႃႇပေႁႂ်ႈလႆႈႁူႉ။ ပေႃးႁူႉ တၵ်ႉၵႃႇယတိတ်ႉထိပႆႇတူၵ်း။ တိုၵ်ႉဢၼ်ၼဵတ်းႁူႉၼႆႉ ဢၼ်သၢၼ်ႈႁူႉၼႆႉ ဢၼ်မူၺ်ႉႁူႉၼႆႉ မူၺ်ႉမႃးၵႃႈလႂ် သၢၼ်ႈမႃးၵႃႈလႂ် ၼဵတ်းမႃးၵႃႈလႂ် ၼဵတ်းမႃးတီႈၶႃၵဝ်ၵူၺ်းလူင် ပေႃးၼႆ ပရမတ်ႉဢမ်ႇႁၼ်ထိုင်။ ပရမတ်ႉၼႆႉ ႁႂ်ႈႁၼ်ထိုင်သၽေႃးတြႃးမၼ်း ႁႂ်ႈႁၼ်ထိုင်ၵႃႈလႂ်ၵေႃႈ ပေႃးႁၼ်ပရမတ်ႉယူႇၸိုင် လွင်ႈတၢင်းႁၵ်ႉတၼ်ႇႁႃႇထၢင်ႇႁိုင်။ ၵွပ်ႈၼႆလႄႈ ဢူၺ်း ဝူၼ်ႉတူၺ်းၶပ်ႉလူၶိုင်ႈ ၼင်ႇႁိုဝ်ဝိပသ်သၼႃႇၺၢၼ်ႇတေထိုင် ၼင်ႇႁိုဝ်ဝိပသ်သၼႃႇၺၢၼ်ႇတေထိုင်မႃးၼႂ်းတူဝ်ၼႆႉ တေလႆႈႁဵတ်းသင်။ သတိပထၢၼ်တြႃး ၵျူဝ်းၸႃးယႃႇယူႇမိူင်း တေလႆႈၶတ်းၸႂ်သတိပထၢၼ်တြႃးဝႃႈ တေလႆႈၶတ်းၸႂ်သင် သတိတွင်းၵိုမ်း ယႃႇလူင်လိုမ်း ဝႃႈၼႆ။ ႁဝ်းတေ မိူဝ်ႈၵႆႈတႄႉဝႃႈ ႁေႃးဝႃႈ သတိသင်ႇဝေႇၵတြႃး ၵမ်းၼႆႉ ႁႂ်ႈၵူးမႃးၼႂ်းဝိပသ်သၼႃႇၼႃႇ။ ဢမ်ႇၵူးၼႆ ၵမ်းၼႆႉတႄႉ ၵူးဝႃႈၵူးဢဝ် တေႃႈလဵဝ်ၼၼ်ႉၼႃႇ။ တွင်းဝႃႈၼႆ ယေႃးၵီႇၶဝ်ဢႃးထုင်ႉၼၼ်ႉ ဝႃႈတူၺ်းလူး ထမ်ႇမလၵ်းသွင်ထႅင်ႈဢၼ်ၼိုင်ႈ ဢမ်ႇႁိူင်ႈၽၢႆႇသၢႆႉ ၼႆတႄႉ ၵူးၼႂ်းတြႃးတႄႉတႄႉၵေႃႈၼႆ ဢမ်ႇႁိူင်ႈၽၢႆႇသၢႆႉ ဢမ်ႇပၢႆႉၽၢႆႇၶႂႃ ဢမ်ႇငႃပၼ်ၼႃႈ ပွႆႇၽႃႈတၢင်းလင် မူၵ်းၽင်ပိတ်ႉၸုၵ်ႉပၢၼ်ႇ ဢမ်ႇႁိူင်ႈၽၢႆႇသၢႆႉ ဢမ်ႇပၢႆႉၽၢႆႇၶႂႃ ဢမ်ႇငႃပၼ်ၼႃႈ ပွႆႇၽႃႈတၢင်းလင် မူၵ်းၽင်ပိတ်ႉၸုၵ်ႉပၢၼ်ႇ။ ပေႃးၵျေႃႉဢဝ်ၸွမ်းတြႃးသီႇဢၼ်ၼႆႉ ၸင်ႇၵွႆႈႁၼ်ပရမတ်ႉ။ ဢမ်ႇႁိူင်ႈၽၢႆႇသၢႆႉ မိူဝ်ႈႁဝ်းဢႃးထုၵ်ႈတြႃး ၸႂ်လမ်တေႃးသ ဝေႇတၼႃႇပေႃႇမႃးၼႂ်းတူဝ်ၼႆႉ ၵဝ်တေဢဝ်တိုၵ်းပၼ်မၼ်းလူး ၵဝ်တေၶၢမ်ႇမၼ်းလူး ၸႂ်လမ်ႁေတိုၵ်းဝေႇတၼႃႇ ၸႂ်လမ်သေတိုၵ်းဝေႇတၼႃႇ ဝႃႈ ယေႃးၵီႇၶဝ်ႁဵတ်းသင်။ ၸႂ်ယဵၼ်ႉၵၼ်ႈလႆႈတႄႉတႄႉ ဢမ်ႇမီး။ ၸႂ်ယဵၼ်ႉၵၼ်ႈၼၼ်ႉ ပႃးတေႃးသ။ ၸႂ်ယဵၼ်ႉၵၼ်ႈၼၼ်ႉ ႁဵတ်းသင်။ ဢဝ်သၽေႃးတြႃးသေ ယဵၼ်ႉၵၼ်ႈၸႂ်၊ ဢဝ်တေႃးသသေ ယဵၼ်ႉၵၼ်ႈ။ ႁိူင်ႇၽၢႆႇသၢႆႉဝႃႈၼႆ၊ ႁိူင်ႇၽၢႆႇလႂ်ၵေႃႈ ပၢႆႉၽၢႆႇၶႂႃဝႃႈၵၼ်ၼႆ။ ယႃႇပေႁိူင်ႇၽၢႆႇသၢႆႉ ပႆပၢႆႉၽၢႆႇၶႂႃ။ ဢၼ်ႁိူင်ႇၽၢႆႇသၢႆႉၼႆႉ ဢတ်ႉတၵိလမထႃႇၼုယေႃးၵဝႃႈ၊ ဢၼ်ႁိူင်ႇၽၢႆႇၶႂႃၼႆႉ ၵႃႇမသုၶလိၵႃႇၼုယေႃးၵ။ ယူႇမဝ်မဝ် ၵိၼ်ဝၢင်းဝၢင်း ၼွၼ်းၼမ်ၼမ် ၵိၼ်ၼမ်ၼမ် ၵိၼ်ၼမ်ၼမ် ၼွၼ်းၼမ်ၼမ် လၢတ်ႈၼမ်ၼမ် ယႃႇပေထိင်းဢဵင်ႇသရေႇ ၼႆၼၼ်ႉလႆႈတြႃး။ ႁဝ်းဢမ်ႇဝႃႈတၵႃႇၶဝ် ယေႃးၵီႇၶဝ်၊ ႁဝ်းဝႃႈႁဝ်းဝႆႉ၊ ႁဝ်းဝႃႈမုၼ်ၸဝ်ႈလွႆတိုင်ဝႆႉၼႃႇ။ ယူႇတီႈလွႆတိုင် တၵႃႇၶဝ်ၵႆႉမႃးၼႃႇ၊ ၵႆႉမႃး ႁဝ်းလႆႈဢုပ်ႇၼမ်။ ယူႇတီႈလွႆတိုင် ပိူၼ်ႈၵႆႉမႃးၵၢပ်ႈသွမ်းၵၢပ်ႈ ဢေႃးၸႃႇမဵဝ်းမဵဝ်း ၵိၼ် ပိူၼ်ႈႁၢမ်ႈၸႂ်လမ် ႁၢမ်ႈလႆႈၵိၼ်။ ပေႃးၵိၼ်ၼမ်ၵေႃႈ ၼွၼ်းၼမ်ႁဝ်း၊ ၵိၼ်ၼမ်ၵေႃႈပဵၼ်ႁဝ်း၊ ၼွၼ်းၼမ်ၵေႃႈပဵၼ်ႁဝ်း၊ လၢတ်ႈၼမ်ၵေႃႈႁဝ်းပဵၼ်ႁဝ်း၊ ဢဵင်ႇသရေႇၵေႃႈႁၢမ်ႈဝႆႉ၊ ႁၢမ်ႈလႆႈတူၺ်းၵႆ။ ပေႃးၶႂ်ႈလႆႈတြႃးၼႆ တေထိုဝ် ၵိၼ်ဢေႇ ၵိၼ်ၵေႃႈဢေႇ ၼွၼ်းၵေႃႈဢေႇ လၢတ်ႈၵေႃႈဢေႇ၊ ၵိၼ်ဢေႇ ၼွၼ်းဢေႇ လၢတ်ႈဢေႇ ဝႆႉသရေႇ ဝႃႈလႄႈ။ ၵိၼ်ဢေႇ ၼွၼ်းဢေႇ လၢတ်ႈဢေႇ ဝႆႉသရေႇၼမ်ၼမ် တၵ်းၸမ်တြႃး တၵ်းၸမ်လႆႈတြႃး။ ဝႃႈၵိၼ်ၵေႃႈၵိၼ်ဢေႇ ၵိၼ်ဢေႇဢေႇၼႃႇ၊ ၵိၼ်ဢဝ်ဢိတ်းၼႆႉ ဢမ်ႇၸႂ်ႈၵေႃႈ တၢၼ်ႇလီလူဝ်ႇထႅင်ႈႁႃႈၵမ်း ႁူၵ်းၵမ်း ဝႃႈၼႆ၊ တၢၼ်ႇလီလႄႈႁႃႈၵမ်း ယႃႇပေဢဝ်ထႅင်ႈ၊ တၢၼ်ႇလီဢဝ်ၵမ်းၶဝ်ႈႁႃႈၵမ်း တေလႆႈႁိုဝ် တေလႆႈယွမ်းပႅတ်ႈ တေလႆႈႁႅင်း။ ဢၼ်တေ ဢၼ်ႁႃႈၵမ်းၼၼ်ႉ ၸတုပိၼ်ႇၸ ဢႃႇလေႃးပမ်ႇ ဝႃႈ ၽြႃးပဵၼ်ၸဝ်ႈဝႃႈ ယွမ်းၼႆ ႁဝ်းတူဝ်လူဝ်ႇဢဝ်ထႅင်ႈႁႃႈၵမ်း၊ ႁႃႈၵမ်းၼႆႉ ဢမ်ႇဢဝ် တႃႇၵိၼ်ၼမ်ႉၼႆဝႃႈ၊ ႁႃႈၵမ်းၼႆႉ တႃႇၵိၼ်ၼမ်ႉဝႃႈ၊ ႁႃႈၵမ်းၼႆႉ ႁႅင်းၵေႃႈ ၼႂ်းၽြႃးႁေႃးၼႆႉ ၸတုပိၼ်ႇၸ ဢႃႇလေႃးပမ်ႇဝႃႈ တႃႇတေဢဝ်ထႅင်ႈႁႃႈၵမ်း ဢဝ်ယွမ်းသေ ဢဝ်တႃႇၵိၼ်ၼမ်ႉ ဢဝ်ၵိၼ်ဢေႇဢေႇ။ ပေႃးသိၼ်မီးမႃး ပေႃးၼႆၸိုင် ႁမ်ႉ ၶျေႃႉႁေၵိၼ် ပႆႇပေၵိၼ်ၸေး ပေႃးသိၼ်ၵေႃႈ ႁဝ်းဝႃႈ ပေႃးသိၼ်မီးၸေး ပိူၼ်ႈႁႅၼ်းမႃးၵေႃႈ တၢင်းၵိၼ်ၼႃႇ ဢႃႇႁႃႇရ ပေႃးသိၼ်ၼၼ်ႉ မီးၸေးၼႆၵေႃႈ ၵိၼ်ဢဝ်မဵဝ်းဢိတ်းဢိတ်းဝႆႉ ယႃႇပေၵိၼ်ၼမ်။ ၵိၼ်ၸေးသေတႃႉၵေႃႈ ၵိၼ်ဢဝ်ပွတ်းပွတ်းပိတ်းပိတ်းဢွၼ်ႇဝႆႉ ယႃႇပေၵိၼ်ၼမ်။ ပေႃးၵိၼ်ၼမ်ၼႆ တူဝ်ၼၵ်းဢိူဝ်ႈ တၵႃႇၶဝ်ဝႃႈ။ ပေႃးၵိၼ်ၼမ် ပဵၼ်သင်ၵေႃႈ ပေႃးတူဝ်ၼၵ်းၼႆ ၶႂ်ႈၼွၼ်းဢိူဝ်ႈ။ ပေႃးတူဝ်ၼၵ်း ပဵၼ်သင်ၵေႃႈ ထိၼမိတ်ႉတဝႃႈ တၢင်းၶၢၼ်ႉဢိူဝ်ႈၼႃႇ။ ထိၼၼႆႉ ၶႂ်ႈၼွၼ်း၊ မိတ်ႉတၼႆႉ ၶၢၼ်ႉဢိူဝ်ႈၼႃႇ။ မိတ်ႉတၼႆႉ ႁဵတ်းသင်ၵေႃႈ ပေႃးၶႂ်ႈၼွၼ်းၵေႃႈ ၶၢၼ်ႉၼႃႇ။ တၵႃႇၶဝ်တႄႉ ဢမ်ႇၶၢၼ်ႉယဝ်ႉ။ ပေႃးၶႂ်ႈၼွၼ်းၵေႃႈ ၶၢၼ်ႉၼႃႇ။ ပေႃးၶႂ်ႈၼွၼ်းလႄႈ ၶၢၼ်ႉၼႆႉ ပဵၼ်ပီႈၼွင်ႉၵၼ်ဢိူဝ်ႈ။ ၶႂ်ႈၼွၼ်းလႄႈ ၶၢၼ်ႉၼႆႉ ပဵၼ်သင်ၵေႃႈ ၶႂ်ႈၼွၼ်းလႄႈ ၶၢၼ်ႉၼႆႉ ပဵၼ်ပီႈၼွင်ႉၵၼ် ၶဝ်တိုၼ်းၽႃၵၼ်ၼႃႇ။ ထိၼမိတ်ႉတၼႆႉ ထိၼမိတ်ႉတၼႆႉ ပဵၼ်တႃႇတေဢမ်ႇလႆႈတြႃးၼၼ်ႉ ပဵၼ်ဢၼ်ႇတရႄႇလူင်ဢၼ်ၼိုင်ႈဢိူဝ်ႈ။ ပဵၼ်သင်ၵေႃႈ ပဵၼ်ဢၼ်ႇတရႄႇ ႁဵတ်းတႃႇတြႃး ဢမ်ႇလႆႈဢဝ် ပိူၼ်ႈတွႆႇလုၵ်ႉ 12 မူင်း ၵႃႈၼႆႉ တွႆႇလုၵ်ႉလၢႆမူင်း ပိူၼ်ႈတွႆႇလုၵ်ႉ 3 မူင်း တေလုၵ်ႉၵေႃႈ မၼ်းယၢပ်ႇၼႃႇ လုၵ်ႉယၢပ်ႇဝႆႉဢႃႈ။ ပေႃးထိၼမိတ်ႉတမႃးႁႅင်း လုၵ်ႉယၢပ်ႇဝႆႉၼႄႇ လုၵ်ႉယၢပ်ႇဝႆႉ ၵွပ်ႈပိူဝ်ႈၼၼ်လႄႈ မီးၸႂ်ၸူမ်းပႅင်းႁၵ်ႉႁႅင်းၵေႃႈလၢႆး လိုၼ်းဝၢႆးသမ်ႉၽၢတ်ႇယၢၼ်ယူႇယဝ်ႉ။ မီးၸႂ်ၸူမ်းပႅင်းႁၵ်ႉႁႅင်းၵေႃႈလၢႆး လိုၼ်းဝၢႆးမႆႈၸႂ်မီးယူႇယဝ်ႉ။ တၢင်းႁၵ်ႉၼႆႉ တၢင်းမႆႈၸႂ်ၼႆႉ လုၵ်ႉတီႈတၢင်းႁၵ်ႉမႃး၊ လုၵ်ႉတီႈလႂ်မႃးၵေႃႈ တၢင်းႁၵ်ႉၵျၢပ်ႈၵေႃႈ မီးတုၵ်ႉၶၵျၢပ်ႈၼိုင်ႈ၊ တၢင်းႁၵ်ႉၵူမ်းၵေႃႈ မီးတုၵ်ႉၶၵူမ်းၼိုင်ႈ၊ တၢင်းႁၵ်ႉၵူမ်းယွမ်းၵႂႃႇၵေႃႈ တုၵ်ႉၶၵူမ်းယွမ်းၵႂႃႇ။ မိူၼ်ၼင်ႇၽြႃးရႁၼ်းတႃႇၶဝ် တၢင်းႁၵ်ႉမီးသေဢိတ်း တုၵ်ႉၶၸွင်ႇတေမီးယဝ်ႉႁိုဝ်။ မီးသေဢိတ်းယဝ်ႉ မီးသေဢိတ်းယဝ်ႉ။ ၸင်ႇဝႃႈ ဢဝ်ၼႆႉ ႁမ်ႉထမ်ႇမသင်ႇဝေႇၵထႅင်ႈဢၼ်ၼိုင်ႈ ဝႃႈထႅင်ႈဢၼ်ၼၼ်ႉ ၵႄႈၵၢင်ပွႆးလၢမ်း ယွင်ႈဢၢမ်းၵေႃႈလၢႆး လိုၼ်းဝၢႆးသႄႉသွမ်းၶိုၼ်းယူႇယဝ်ႉ။ ၵူၼ်းၼႆႉ ၵျိူၵ်ႈယွင်ႈၶိုၼ်ႈၼႃႇ၊ ၵူၼ်းၼႆႉ ယွင်ႈၶိုၼ်ႈ ၵူႈၵေႃႉ။ တွမ်ႁဝ်းႁေႃးတြႃး တင်းယွင်ႈၶိုၼ်ႈၼႃႇ။ မုၼ်ၸဝ်ႈလႆႈတိုင် မေႃႁေႃးတြႃးဝႃႈၼႆ ႁူဝ်ဝၢင်းယုၵ်ႉဝႆႉ ယုၵ်ႉဝႆႉၼၼ်ႉၼႃႇ၊ ယွင်ႈၶိုၼ်ႈဝႃႈၼၼ်။ ယွင်ႈၶိုၼ်ႈၼႆႉ ပဵၼ်မႃႇၼ။ ယွင်ႈၶိုၼ်ႈၼႆႉ ပဵၼ်သင်။ ဢမ်ႇလီယွင်ႈၶိုၼ်ႈ။ ပေႃးယွင်ႈၶိုၼ်ႈတူဝ်ၸဝ်ႈၵဝ်ႇ ယွင်ႈၶိုၼ်ႈတူဝ်ၸဝ်ႈၵဝ်ႇတႄႉလႄႈ လီ။ ယွင်ႈၶိုၼ်ႈတူဝ်ၸဝ်ႈၵဝ်ႇတႄႉ ပဵၼ်မဵဝ်း။ ယွင်ႈၶိုၼ်ႈတူဝ်ၸဝ်ႈၵဝ်ႇမဵဝ်းၼိုင်ႈ၊ ယွင်ႈၶိုၼ်ႈလီမဵဝ်းၼိုင်ႈ၊ ယွင်ႈၶိုၼ်ႈဢမ်ႇလီမဵဝ်းၼိုင်ႈ။ ယွင်ႈၶိုၼ်ႈလီၼႆႉ ၸိူင်ႉႁိုဝ်ၼႆ ပၼ်ႁႅင်းတြႃး ၶတ်းၸႂ်တြႃး၊ ၵဝ်တေၶတ်းၸႂ်တြႃးတိၵ်းတိၵ်း၊ ၵႃႈဢမ်ႇလႆႈတြႃး ၵဝ်တေၶတ်းၸႂ်တိၵ်းတိၵ်း ၼႃႇ။ ၼႆႉယွင်ႈၶိုၼ်ႈလီဢႃႈၼႆႉ။ ပေႃးယွင်ႈၵွင်ႈၶိုၼ်ႈတႄႉၼႆႉ ၶိုၼ်ႈၽႅဝ်ၼိပ်ႉပၢၼ်ႇ။ ယွင်ႈၶိုၼ်ႈလီၼႆႉ မၼ်းၸဝ်ႈၼႆႉ မေႃႁေႃးတြႃးလူင်၊ မၼ်းၸဝ်ႈမီးၼႆႉ မီးငိုၼ်းၶမ်းၼမ်လူင်၊ မၼ်းၸဝ်ႈမီးပိၺ်ႇၺႃႇၼမ်လူင်ၼႆႉ ပေႃးပိူၼ်ႈယွင်ႈၸၢင်ႈၶိုၼ်ႈ။ ပေႃးပိူၼ်ႈယွင်ႈၸၢင်ႈပဵၼ်သင်ၵေႃႈ ပေႃးၶိုၼ်ႈပဵၼ်မႃႇၼ။ ပေႃးၶိုၼ်ႈၸၢင်ႈပဵၼ်သင်ၵေႃႈ မႃႇၼၼႆႉ ပဵၼ်ဢၵုသူဝ်ႇ၊ မႃႇၼ ပဵၼ်သင်။ ဢၵုသူဝ်ႇၼႆႉ ဢဝ်ၵႂႃႇၼိပ်ႉပၢၼ်ႇၼႆႉ ဢဝ်ၵႂႃႇငရၢႆး၊ ဢဝ်ၵႂႃႇငရၢႆး။ ပိူၼ်ႈယွင်ႈႁဝ်း ႁူဝ်ဝႃႈမျွၵ်ႈၼႆ ၵႂႃႇငရၢႆးဢႃႈ။ ႁဝ်းဢမ်ႇႁူႉတူဝ်ဢဝ်ဢေႈ၊ တူဝ်ႁဝ်းဢမ်ႇႁူႉတူဝ် ၼႃႈ။ ႁဵတ်းသင်ဢမ်ႇႁူႉတူဝ်၊ ၵွပ်ႈပိူဝ်ႈလိုမ်း ၵွပ်ႈပိူဝ်ႈလိုမ်း ဢမ်ႇႁူႉတူဝ်ၼႆႉ ႁဵတ်းသင်။ ၵွပ်ႈပိူဝ်ႈလိုမ်း ႁဵတ်းသင်ဢမ်ႇတွင်းၵိုမ်း၊ ၵွပ်ႈပိူဝ်ႈဢမ်ႇတွင်းၵိုမ်း ၵွပ်ႈပိူဝ်ႈသင်။ ႁဵတ်းသင်ဢမ်ႇတွင်းၵိုမ်း မၼ်းလိုမ်း။ ႁဵတ်းသင်လႄႈ မၼ်းဢမ်ႇတွင်းၵိုမ်း မၼ်းလိုမ်း။ ပေႃးလိုမ်းပဵၼ်ဢဝိၵ်ႉၸႃႇၼႆႉ ပဵၼ်ဝိၵ်ႉၸႃႇ။ သုမ်ႇမႃး သုမ်ႇၵႃႈလႂ်၊ သုမ်ႇတီႈမၢၵ်ႇႁူဝ်ၸႂ် သုမ်ႇၵႃႈလႂ်။ ၼႃႈ ၵႄႈၵၢင်ပွႆးလၢင်း ယွင်ႈဢၢမ်းၵေႃႈလၢႆး လိုၼ်းဝၢႆးသႄႉသွမ်းၶိုၼ်းယူႇယဝ်ႉ။ ဢၼ်ပိူၼ်ႈယွင်ႈဢၢမ်း ၼႂ်းၵႄႈၵၢင် ပရိသတ်ႈဢမျႃးတင်းသဵင်ႈၼႆႉ ဝၢႆးမႃး ၸၢင်ႈသႄႉသွမ်းၶိုၼ်း။